ပီ ပီတႆးႁဝ်း ယၢင်ႈၶၢမ်ႇမႃး ၸႂ်ၵိုတ်းလဵဝ် ပဵၼ်ၼႆႁႃႉ ႁၢင်ႈပၢၼ် ၸၢင်ႈပဵၼ်သၢႆ ဢွၼ်ၵၼ်ပၢႆႈ ႁူပ်ႉၵႂႃႇၵူႈတၢင်း ႁၵ်ႉၵၼ်လႄႈဢိူၺ်း ၽွင်းၵႆႉၶႃႈၼၼ်ႉ 25 ပီ လီယိၼ်းၽၢၼ် ၵႆႉၽၢၼ်မႃး ၵွပ်ႈပိူဝ်ႈဝႃႈ ဢၢႆႈလိူဝ် ႁဵတ်းႁၢႆႉၵွပ်ႈတေႃႇ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင် ယွၼ်းၼပ်ႉယမ်တူင်ႉတၵ်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼေႃႈ။ လႄႈဝႃႈ ပီႈၼွင်ႉ ၼိူဝ်သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး ၾဵတ်ႉပုၵ်ႉ တင်းသဵင်ႈတင်းမူတ်း ၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ၼႂ်းၶၵ်ႉတွၼ်ႈ လွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ လွင်ႈႁႅင်းၵၢၼ်ယၢၼ်မိူင်းႁဝ်း ႁိုဝ်ဝႃႈ ရႅင်းငၢၼ်းၶၢမ်ႈၶျၢတ်ႈ ၼႃႈၶႃႈၼေႃႈ။ မိူဝ်ႈၼႆႉ တေမႃးသပ်းလႅင်းၼႄ ၼေႃႈ။ ၵေႃႈပိူဝ်ႈဝႃႈ မၼ်းၸမ်တေသဵင်ႈပီ ထိုင်မႃးတိူဝ်ႉတၢင်းႁဝ်းၶႃႈ တေတေႃႇဝတ်းတေႃႇဝႂ် တေႁဵတ်းလဵမ်ႈဝီႇသႃႇ ႁဵတ်းလဵမ်ႈၽၢတ်ႉသပွတ်ႉ ၼႃႈၶႃႈၼေႃႈ။ ၵေႃႈတေမႃးသပ်းလႅင်းၼႄ ပီႈၼွင်ႉၶဝ် ႁႅင်းၵၢၼ်ယၢၼ်မိူင်း ယွၼ်းၼပ်ႉယမ်ထိုင် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၵူႈၵေႃႉ ထိုင်ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၼိူဝ်သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး ၾဵတ်ႉပုၵ်ႉ တင်းသဵင်ႈတင်းမူတ်း ၸႃႉဢၼ် ၶဝ်ႈမႃးတူၺ်း ႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်း ၸႅၵ်ႇၽႄပိုၼ်ၽႄ ၵူတ်းသျႄး ၵူတ်းလၢႆႉ ပၼ်တၢင်းႁၼ်ထိုင်ၸႃႉ ၸိူဝ်းၼႆႉ ၶွမ်းမႅၼ်ႉ တင်းသဵင်ႈတင်းမူတ်း ၼႃႈၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်း ၸၢႆးပွႆးၵႅဝ်ႈၵေႃႈ ဢဝ်တိူဝ်ႉတၢင်းလီသေ တေမႃးလၢတ်ႈၼႄပီႈၼွင်ႉၶဝ် တႅတ်ႈတႅတ်ႈလႅင်းလႅင်း ၼႃႈၶႃႈၼေႃႈ။ ၵဵဝ်ႇၵပ်းလွင်ႈဝတ်းဝႂ် ၼေႃႈ လွင်ႈဝတ်းဝႂ်ႁႅင်းၵၢၼ်ႁဝ်း ၵဵဝ်ႇၵပ်းလွင်ႈၽၢတ်ႉသပွတ်ႉ ၼႃႈၶႃႈၼေႃႈ။ ယဝ်ႉၵေႃႈ တေသပ်းလႅင်း တႅတ်ႈလႅင်း ႁႂ်ႈၼႄႉၼမ်းၼႄပီႈၼွင်ႉၶဝ် ႁႂ်ႈ ယႃႇႁႂ်ႈထုၵ်ႇၺႃးၵဝ်း ယႃႇႁႂ်ႈထုၵ်ႇၺႃးလွၵ်ႇ ယႃႇႁႂ်ႈထုၵ်ႇၺႃးပိူၼ်ႈၵူတ်ႉၵိၼ် ၵူင်ၵိၼ် ၸီႉၼႄသဵၼ်ႈတၢင်း ႁႂ်ႈပီႈၼွင်ႉၶဝ် ၵႂႃႇမႅၼ်ႈပႆ ယႃႇႁႂ်ႈသုမ်းၶၢဝ်းယၢမ်း ၼင်ႇႁိုဝ်ပေႃးတေဢမ်ႇသုမ်းၶၢဝ်းယၢမ်း ၼင်ႇႁိုဝ်ပေႃးတေဢမ်ႇသုမ်းငိုၼ်းသုမ်းတွင်း ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ တေမႃးသပ်းလႅင်းၼႄပီႈၼွင်ႉၶဝ် ၼႃႈၶႃႈၼေႃႈ။ ၼႂ်းၸူဝ်ႈၶၢဝ်းတၢင်း ဝူင်ႈဝၢင်းၼႆႉၵေႃႈ ပီႈၼွင်ႉၶဝ်ၵေႃႈ ထၢမ်ၶဝ်ႈမႃး ၵဵဝ်ႇၵပ်းလွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ ၸိူဝ်းၼႆႉ လႄႈၵေႃႈ တၢင်းၵၢၼ်မၼ်းၵေႃႈ လႆႈလၢတ်ႈဢွၵ်ႇမႃး လႄႈၵေႃႈ မီးၶၢဝ်ႇဢွၵ်ႇမႃး လႄႈၵေႃႈ ပိူၼ်ႈတိုၵ်ႉႁၢင်ႈႁႅၼ်းဝႆႉ လႄႈၵေႃႈ မိူဝ်ႈလဵဝ်ၵေႃႈ ပဵၼ်တၢင်းပဵၼ် ၶူဝ်ႇဝိတ်ႉ 19 ဝႆႉ ၼႃႈၶႃႈၼေႃႈ။ ၵွပ်ႈၼၼ်ၵေႃႈ ၶႃႈႁဝ်း ၸၢႆးပွႆးၵႅဝ်ႈၵေႃႈ ၸႂ်ႉတိူဝ်ႉတၢင်းဢၼ်ၼႆႉသေ တေမႃး တူင်ႉတၵ်ႉပီႈၼွင်ႉၶဝ် ၼေႃႈ လၢတ်ႈတေႃႇပီႈၼွင်ႉၶဝ်ၵႂႃႇ သပ်းလႅင်းၵႂႃႇ ပဵၼ်ၶၵ်ႉပဵၼ်တွၼ်း ၵႂႃႇၸွမ်းၵၼ်လွႆးလွႆး ၼႃႈၶႃႈၼေႃႈ။ ၶႅၼ်းတေႃႈ ပီႈၼွင်ႉၶဝ် ပေႃးမီးၽွၼ်းလီ ပရယူတ်ႇၼႆၵေႃႈ ၶႅၼ်းတေႃႈ ၸွႆႈသျႄးၵွၼ်ႇၵၼ်ၵႂႃႇၼမ်ၼမ် ၼႃႈၶႃႈၼေႃႈ။ ထိုင်ၼၼ်ႉ ႁဝ်းၶႃႈမႃး ဢုပ်ႇဢူဝ်းတူင်ႉတၵ်ႉၵၼ် ၼိူဝ်ၾဵတ်ႉပုၵ်ႉလၢႆႉသူတ်း ၼႃႈၶႃႈၼေႃႈ။ ၾဵတ်ႉပုၵ်ႉလၢႆႉသူတ်း ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ ဝၼ်းထီႉ 14 လိူၼ်ထူၼ်ႈ 8 ၼႃႈၶႃႈ လိူၼ်သိင်ႁႃၶူမ်း ၼႃႈ တိုၵ်ႉပူၼ်ႉဝၼ်းမႄႈမႃးၵူၺ်း ၼႃႈၶႃႈၼေႃႈ။ ပီ 2021 ၼႃႈ မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း ၸၢႆးပွႆးၵႅဝ်ႈ ၼိူဝ်ၾဵတ်ႉပုၵ်ႉဢွၼ်ႇလၢႆး ၼႃႈၶႃႈၼေႃႈ။ တင်းၶၢဝ်ႇႁႅင်းၵၢၼ် ၵဵဝ်ႇၵပ်းလွင်ႈဝတ်းလွင်ႈဝႂ် လွင်ႈၽၢတ်ႉသပွတ်ႉ ၼႃႈၶႃႈၼေႃႈ။ ၵေႃႈၶႂ်ႈလၢတ်ႈၼႄပီႈၼွင်ႉၶဝ် ပေႃးဝၼ်းထီႉ 15 မိူဝ်ႈၽုၵ်ႈ ႁိုဝ်ဝႃႈ မိူဝ်ႈႁိုဝ်းၵႂႃႇၼႆႉ တၢင်းၽၢႆႇၸဝ်ႈၼႃႈတီႈၸတ်းႁႃၵၢၼ်ၶဝ် ႁိုဝ်ဝႃႈ ၽၢႆႇႁွင်ႈၵၢၼ် တီႈဢၼ်ၵဵဝ်ႇၵပ်းလွင်ႈႁဵတ်းဝတ်းဝႂ်ပၼ်ပီႈၼွင်ႉႁႅင်းၵၢၼ်ႁဝ်းၶဝ် ၼႃႈၶႃႈၼေႃႈ။ ၵူၼ်းၶွင်လူင်ပွင်ၸိုင်ႈ ႁိုဝ်ဝႃႈ ၵူၼ်းၶွင်တၢင်းၵၢၼ်ထႆးၶဝ် ပိူၼ်ႈတေႁဵတ်းပၢင်ၵုမ် ၼႃႈၶႃႈၼေႃႈ ဢုပ်ႇဢူဝ်း တွၼ်ႈတႃႇတေ မီးတိူဝ်ႉတၢင်း ႁႂ်ႈပီႈၼွင်ႉၶဝ် ယူႇတေႃႇၵႂႃႇလႆႈထႅင်ႈ ၼႂ်းမိူင်းၸိုင်ႈထႆး ႁႂ်ႈပေႃးပဵၼ်ႁႅင်းၵၢၼ်ယၢၼ်မိူင်းၵႂႃႇထႅင်ႈ ၼၼ်ႉ ၼႃႈၶႃႈၼေႃႈ။ ဝႃႈတေပဵၼ်ၸိူင်ႉႁိုဝ်ၼႆၼၼ်ႉၵေႃႈ ပေႃးဝႃႈဢွၵ်ႇမႃးပဵၼ်တီႈပွင်ႇလႅင်း ၸႅင်ႈလႅင်းၼႄႉၼွၼ်းယဝ်ႉ ၶႃႈၵေႃႈတေမႃး လၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈ။ တႄႉဝၼ်းမိူဝ်ႈၼႆႉၵေႃႈ ဢုပ်ႇၵၼ်ၵႂႃႇၶၢဝ်းၶၢဝ်း လွင်ႈ တီႈပဵၼ်ၵႂႃႇလႆႈ လႄႈၸီႉၼႄသဵၼ်ႈတၢင်းပီႈၼွင်ႉၶဝ် ၼႃႈၶႃႈၼေႃႈ။ မိူၼ်ၼင်ႇၶႃႈႁဝ်း ၸၢႆးပွႆးၵႅဝ်ႈၼႆႉၵေႃႈ မိူၼ်ၵၼ် လႆႈႁူႉမႃး ၼေႃႈ။ ၵွပ်ႈပိူဝ်ႈၶႃႈၵေႃႈ ပဵၼ်ၵူၼ်းတီႈ ပဵၼ်ႁႅင်းၵၢၼ်ၵေႃႉၼိုင်ႈ ယဝ်ႉၵေႃႈ ပဵၼ်ၵူၼ်းတီႈယၢမ်ႈႁဵတ်းၵၢၼ်ၼႂ်းၸုမ်းႁႅင်းၵၢၼ်မႃး ၵေႃႉၼိုင်ႈ ယၢမ်ႈဢဝ်တူဝ်ၵႂႃႇႁဵၼ်းႁူႉ ၵႂႃႇၽိုၵ်းၽွၼ်ႉ ၵႂႃႇလဵပ်ႈႁဵၼ်း ၼေႃႈ လွင်ႈသုၼ်ႇလႆႈသုၼ်ႇပဵၼ် ၵဵဝ်ႇၵပ်းလွင်ႈမၢႆမီႈ ၵူတ်းမၢႆ ယၢမ်ႈတၢင်ႇယွၼ်း ယၢမ်ႈတုၵ်းယွၼ်း ၸိူဝ်းၼႆႉ ၵေႃႈလႆႈမႃးတေႃႉတႆႇၶႆႈၼႄ မႃးသပ်းလႅင်းၼႄ ပီႈၼွင်ႉႁဝ်းၶဝ် ၼႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ လဵမ်ႈသီၶဵဝ် ၽၢတ်ႉသပွတ်ႉလဵမ်ႈသီၶဵဝ် ၽၢတ်ႉသပွတ်ႉလဵမ်ႈသီလိူင် ၼေႃႈ ပိူၼ်ႈတေဢဝ်တင်းၸဝ်ႈၼႃႈတီႈမိူင်းမၢၼ်ႈသေ မႃးပမ်ႉပၼ် ႁႂ်ႈပီႈၼွင်ႉၶဝ်ၸႂ်ႉၵႂႃႇလဵမ်ႈၵဝ်ႇလႆႈၶိုၼ်း ၼႃႈၶႃႈၼေႃႈ။ ႁႂ်ႈပီႈၼွင်ႉၶဝ်ၸႂ်ႉၵႂႃႇလဵမ်ႈၵဝ်ႇလႆႈၶိုၼ်း တေပမ်ႉပၼ်တႃႇၶဝ်တင်းပီႁိုဝ် 2 ပီႁိုဝ် ၼႆၼၼ်ႉ ပိူၼ်ႈတေမႃးႁဵတ်းပၼ် ၼႃႈၶႃႈၼေႃႈ။ တင်းၸဝ်ႈၼႃႈတီႈထႆးၶဝ်ႁေ ၽၢႆႇၸတ်းႁႃၵၢၼ်ထႆးၶဝ်ႁေ တင်းၸဝ်ႈၼႃႈတီႈမိူင်းမၢၼ်ႈၶဝ်ႁေ ပိူၼ်ႈတေဢဝ်ဢုပ်ႇဢူဝ်းငူပ်ႉငီႉၵၼ်သေ ၼေႃႈ ႁႃတီႈႁႃတၢင်းမၼ်း တႄႇလႃႈၸႄႈတွၼ်ႈ တႄႇလႃႈၸိုင်ႈမိူင်း မိူၼ်ၼင်ႇ ၵဵင်းမႆႇ ၵုင်းထဵပ်ႈ ၵဵင်းႁၢႆး ရယွင်း ၶျူၼ်းပူႇရီႇ ၸိူဝ်းၼႆႉ ပိူၼ်ႈတေလူင်းတီႈလႂ် တေဝႆႉတီႈလႂ်ၼႆၼၼ်ႉ ၵေႃႈတေမီးလွင်ႈတႅၵ်ႇတႅၵ်ႇလႅင်းလႅင်း မႃးၼႄပီႈၼွင်ႉၶဝ်ဝႃႈ တေလႆႈၵႂႃႇတီႈလႂ်ၼႆ။ ၵဵင်းမႆႇမၼ်းၵေႃႈမီးလၢႆတီႈဝႆႉၼေႃႈ။ ဢၼ်ၼႆႉၵေႃႈ ၼၼ်ႉတေမႃးသပ်းလႅင်းၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈ။ ဢၼ်ၼႆႉ ၶၵ်ႉတွၼ်ႈၼႆႉၵေႃႈ တေမႃးသပ်းလႅင်းၼႄဝႃႈ ပီႈၼွင်ႉၶဝ် ၶႅၼ်းတေႃႈႁၢင်ႈႁႅၼ်းတူဝ်ဝႆႉ ႁၢင်ႈႁႅၼ်းငိုၼ်းဝႆႉ ႁၢင်ႈႁႅၼ်းလွင်ႈပၢႆးယူႇလီဝႆႉ ႁၢင်ႈႁႅၼ်းလွင်ႈပေႃႈလဵင်ႉမႄႈလဵင်ႉ ၼၢႆးၸၢင်ႈ ႁင်းၽႂ်ႁင်းမၼ်း ၼႃႈၶႃႈၼေႃႈ။ ယဝ်ႉၵေႃႈ ငိုၼ်းႁဝ်းမီးဝႆႉယဝ်ႉ ၶၢဝ်းယၢမ်းႁဝ်းမီးဝႆႉယဝ်ႉ ႁဝ်းတူဝ်ႈတၼ်းဝႆႉယဝ်ႉၼႆၵေႃႈ ႁဝ်းလူဝ်ႇလႆႈႁႃ ႁဝ်းလူဝ်ႇလႆႈႁဵတ်းၸွမ်း ႁႂ်ႈမၼ်းထုၵ်ႇတွင်ႈ ထုၵ်ႇလၵ်း ထုၵ်ႇလွၵ်းလၢႆးမၼ်း ၼင်ႇႁိုဝ်ပေႃးတေဢမ်ႇသုမ်းၶၢဝ်းယၢမ်း ဢမ်ႇသုမ်းငိုၼ်း ပိူၼ်ႈတေဢမ်ႇလွၵ်ႇၵိၼ်ၵူတ်ႉၵိၼ်ၵူင်းၵိၼ်ၵဝ်းႁဝ်းၼႆၼၼ်ႉ ႁဝ်းလူဝ်ႇလႆႈဢဝ်ၵူၼ်းတီႈယုမ်ႇယမ် ၸိူဝ်ႉထိုဝ် ၼပ်ႉၼႃႈထိုဝ်တႃလႆႈ ႁူႉၸၵ်းတီႈယူႇတၢင်းသဝ်းၶဝ် ယုမ်ႇယမ်ၶဝ်လႆႈတႄႉတႄႉ။ ၵွပ်ႈပိူဝ်ႈငိုၼ်းၼၼ်ႉ မၼ်းပဵၼ်ငိုၼ်းႁဝ်း ပေႃးတူၵ်းၵႂႃႇၼႂ်းမိုဝ်းပိူၼ်ႈယဝ်ႉ တႃႇတေလႆႈၶိုၼ်းမႃး မၼ်းယၢပ်ႇ ၼႆၶႃႈၼေႃႈ။ ဢၼ်တီႈၵမ်ႈၽွင်ႈဝႃႈ မႃးလူင်းလၢႆးၸိုဝ်ႈတီႈႁဝ်းဝႆႉၵွၼ်ႇလႄႈ ၸၢႆႇငိုၼ်းဝႆႉၵႃႈၼၼ်ႉၵႃႈၼႆႉ ပေႃးထိုင်ၶၢဝ်းၼၼ်ႉမႃး ႁဝ်းတေပၼ်သူၶိုၼ်း ႁိုဝ်ဝႃႈ ႁဵတ်းဢမ်ႇလႆႈ ၸိူင်ႉႁိုဝ်ၸိူင်ႉၼၼ်ၼႆႉ မၼ်းၵေႃႈ ယၢမ်ႈႁၼ်ယူႇၼႃႇၼေႃႈ။ မိူၼ်ၸိူင်ႉၼင်ႇ တၢင်းႁၢင်လူင် လၢႆလၢႆတီႈၼေႃႈ ဢမ်ႇဝႃႈတေပဵၼ်ၸွမ်းၶူင်းၵၢၼ်ၵဝ်ႇႁိုဝ် လၢႆလၢႆတီႈ ၵဵဝ်ႇၵပ်းလွင်ႈလၢႆးငၢၼ်းတူဝ် ၵဵဝ်ႇၵပ်းလွင်ႈတေႃႇဝီႇသႃႇ ၵဵဝ်ႇၵပ်းလၢႆလွင်ႈၸိူဝ်းၼႆႉ ၺႃးၵုင်ႇမၼီႇ ၺႃးၵုင်ႇမၼီႇ ဢၼ်တင်ႈဝႆႉပဵၼ်တူဝ်တႅၼ်းႁေ တင်ႈဢွပ်ႉၾိတ်ႉဝႆႉႁေ တင်ႈသမ်ၼၵ်းငၢၼ်းႁေ တင်ႈႁွင်ႈၵၢၼ်ဝႆႉပဵၼ်တူဝ်တႅၼ်း ၼႂ်းႁၢင်လူင်ႁေၵေႃႈၼႆ ပီႈၼွင်ႉႁႅင်းၵၢၼ်ႁဝ်းၶဝ် တၢင်းပွတ်းႁၢင်လူင် ဢွၼ်ၵၼ်ၵႂႃႇလူင်းသဵၼ်ႈမၢႆ ဢွၼ်ၵၼ်ၵႂႃႇၸၢင်ႈလၢႆးငၢၼ်းတူဝ် ဢွၼ်ၵၼ်ၵႂႃႇၸၢင်ႈတေႃႇဝီႇသႃႇ ဢွၼ်ၵၼ်ၵႂႃႇၸၢင်ႈႁဵတ်းၽၢတ်ႉသပွတ်ႉ။ ၵမ်းလိုၼ်းသုတ်းမႃး ၵုင်ႇမၼီႇၼႆႉ ပိၵ်ႉၵုင်ႇမၼီႇပႅတ်ႈႁေ ဢမ်ႇၼၼ် ပိၵ်ႉတူဝ်တႅၼ်းဢွပ်ႉၾိတ်ႉပႅတ်ႈႁေ ပိၵ်ႉသမ်ၼၵ်းငၢၼ်းပႅတ်ႈႁေ ႁွင်ႈသုၼ်ၵၢၼ်မၼ်းပႅတ်ႈႁေ ပီႈၼွင်ႉၶဝ် ဢမ်ႇလႆႈသင်ႁေမဵဝ်း ငိုၼ်းၵေႃႈသုမ်း ၶၢဝ်းယၢမ်းၵေႃႈသုမ်း ပိူၼ်ႈၵူတ်ႉၵိၼ်ၵူင်းၵိၼ်ၸင်ႇႁေ ၵပ်းသိုပ်ႇမႃးႁႃၶႃႈၸၢႆးပေႃႈၵႅဝ်ႈ ၵပ်းသိုပ်ႇမႃးႁႃတၢင်းၸုမ်း ၵပ်းသိုပ်ႇႁႃတီႈၸွႆႈထႅမ်။ ၵမ်းၼႆႉ ၵုင်ႇမၼီႇ ဢၼ်မီးယူႇၼႂ်းၵဵင်းမႆႇၼႆႉ ၼမ်ၵျႃႉႁိုဝ် ၼမ်ၵျႃႉ။ မိူဝ်ႈလူဝ်ႇႁႃငိုၼ်း မိူဝ်ႈၶဝ်လူဝ်ႇလႆႈငိုၼ်းတႄႉ ၶဝ်ၵေႃႈဢွၵ်ႇမႃးၸေႃႇၺႃႇ ဢွၵ်ႇမႃးၶူဝ်းသၼႃး ၸၢင်ႈၵူၼ်းတႆးႁဝ်းၵေႃႉယဝ်ႉၵေႃႈ ဢွၵ်ႇမႃးလၢတ်ႈ ၽူႈၸိုဝ်ႈသဵင်ယႂ်ႇ ၸိုဝ်ႈသဵင်လင် ၵမ်ႈၽွင်ႈပဵၼ်ၽူႈႁွင်ႉၵႂၢမ်းၵွၼ်ႇ။ တႄႇၵမ်းမိူဝ်ႈ ပီႈၼွင်ႉၶဝ်ၺႃးတၢင်းတုၵ်ႉၶ ယၢပ်ႇၶၢၼ်ၸႂ် တွင်ႈၵုင်ႇမၼီႇၸိူဝ်းၼၼ်ႉ ၸွႆႈထႅမ်သူ။ မႃးႁႃၵုင်ႇမၼီႇႁဝ်းလႄႈ ၵုင်ႇမၼီႇႁဝ်းတေပႃးၵႂႃႇၸႅင်ႈၵႂၢမ်းႁဝ်း ၵုင်ႇမၼီႇႁဝ်းတေပႃးၵႂႃႇႁႃၸတ်းႁႃငၢၼ်းႁဝ်း ၵေႃႈတေပႃးသူၵႂႃႇႁႂ်ႈလႆႈၶိုၼ်း လွင်ႈသုၼ်ႇလႆႈသုၼ်ႇပဵၼ် ႁႂ်ႈသူလႆႈၶိုၼ်းငိုၼ်းၶိုၼ်းတွင်းဢႃႈ။ တွင်ႈၶဝ်ႁဵတ်းပၼ် ဢမ်ႇႁဵတ်းပၼ်။ ၵမ်းလိုၼ်းသုတ်းၵေႃႈ မႃးတူၵ်းယူႇတီႈၸုမ်းႁႅင်းၵၢၼ် တွင်ႈၸႂ်ႈၶႃႈ။ တူၵ်းယူႇတီႈမူႇၼိထိ တူၵ်းယူႇတီႈၵူၼ်းတီႈပိူၼ်ႈႁူႉ ၵဵဝ်ႇၵပ်းလွင်ႈမၢႆမီႈ ၵဵဝ်ႇၵပ်းပိူၼ်ႈႁူႉလွင်ႈသုၼ်ႇလႆႈသုၼ်ႇပဵၼ် လႄႈ တုၵ်းယွၼ်းပီႈၼွင်ႉၶဝ်တၢင်ႇမႃး ၵူၼ်းပဵၼ် 100 200 ၵေႃႉ ၵူၼ်းပဵၼ် 40-50 ၵေႃႉ ၼေႃႈ ႁႂ်ႈလႆႈၶိုၼ်းလွင်ႈသုၼ်ႇလႆႈသုၼ်ႇပဵၼ် ႁႂ်ႈလႆႈၶိုၼ်းလွင်ႈငိုၼ်းလွင်ႈတွင်း ႁႂ်ႈလႆႈၶိုၼ်းလွင်ႈလၢႆးငၢၼ်းတူဝ် ပႃးၵၼ်ၵႂႃႇၸႅင်ႈၵႂၢမ်းတီႈႁူင်းၽၵ်းႁၢင်လူင် ၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈတေမီးတီႈႁၢင်လူင်တီႈလဵဝ်ၶႃႈၼႃႇ။ ၼႂ်းၸႄႈတွၼ်ႈၵဵင်းမႆႇ ၼႂ်းမိူင်းထႆးၼႆႉ မီးလၢႆတီႈ တီႈၵုင်ႇမၼီႇ လွၵ်ႇလွၵ်ႇ လွင်ႈလႅမ်လႅမ် ႁိုဝ် ဢႅပ်ႇဢၢင်ႈၸိုဝ်ႈၵုင်ႇမၼီႇ ၸိူဝ်းၼႆႉ ႁိုဝ်ဝႃႈ ပဵၼ်ၼၢႆးၼႃႈႁေ ပဵၼ်ပလွၵ်ႉၵိူဝ်ႇႁင်းၵူၺ်းႁေ တႄႇဝႃႈ ဢဝ်လၢႆးၸိုဝ်ႈ ဢဝ်ယၢင်ႇ ပဵၼ်ၼူၵ်ႉတေႃႇႁဝ်းၼႆလႄႈ ဢဝ်လၢႆးၸိုဝ်ႈသူၶဝ် ၵႂႃႇသူင်ႇၶဝ်ႈၵုင်ႇမၼီႇထႅင်ႈၵမ်း မၼ်းလႆႈၵိၼ်ၵႃႈႁူဝ် 100 200 ၸိူဝ်းၼၼ်ႉ လႆႈၵိၼ်ၵႃႈႁူဝ်ၼိူဝ်သူ။ မိူၼ်ၸိူင်ႉၵုင်ႇမၼီႇ ပိူၼ်ႈတတ်းဝႆႉတီႈ 3,500 ၼႆလႄႈ ၵေႃႈၼႆ သူၸၢင်ႈၶဝ်ၸိူဝ်းၼၼ်ႉ ၸၢင်ႈၶဝ်ၸိူဝ်းၼၼ်ႉ မၼ်းၵေႃႈလၢတ်ႈၵုင်ႇမၼီႇဝႃႈ ပွၵ်ႈပၼ်ၶႃႈ 200 ပွၵ်ႈပၼ်ၶႃႈ 300 ဝႃႈ 3,700 3,800 ၼႆ မိူၼ်ၸိူင်ႉၶႃႈဝႃႈၼၼ်ႉၼႆႉ ၼႆႉ မိူၼ်ၸိူင်ႉၼၼ်မႃး။ ဢၼ်ၼႆႉ ၵမ်းၼၼ်ႉ ထိုင်ၵမ်းလိုၼ်းသုတ်းမႃး မၼ်းဢဝ်သူင်ႇၵုင်ႇမၼီႇ ဢဝ်သူင်ႇႁူႉ ဢဝ်သူင်ႇပေႃႇရိသတ်း ဢဝ်သူင်ႇႁူႉ လၢႆးၸိုဝ်ႈသူယူႇတီႈၶဝ် ၽၢတ်ႉသပွတ်ႉသူယူႇတီႈၶဝ် ဝတ်ႉႁႅင်းၵၢၼ်ယူႇတီႈၶဝ် ငိုၼ်းယူႇတီႈၶဝ် ဝႂ်သဵတ်ႇလပ်ႉငိုၼ်းၵေႃႈဢမ်ႇပၼ် လၢႆးလပ်ႉလၢႆးၸၢႆႇယင်းဢမ်ႇပၼ် ၽယၢၼ်းသၢၵ်ႈသေႇ လၵ်းထၢၼ်ယင်းၵေႃႈဢမ်ႇမီး သူၵေႃႈသုမ်းငိုၼ်းလၢႆလၢႆ ဢမ်ႇၸႂ်ႈၼႄႇ။ ဢၼ်ၼႆႉ ၼၢႆးၼႃႈၸိူဝ်းၼႆႉ တူဝ်တႅၼ်းၸိူဝ်းၼႆႉ ပလွၵ်ႉၵိူဝ်ႇၸိူဝ်းၼႆႉ မီးတင်းၵူၼ်းတႆးလႄႈ တင်းၵူၼ်းထႆး တင်းၵူၼ်းမိူင်း ၼႃႇ။ ၵွပ်ႈၼၼ်ၼႃႇ ၵွပ်ႈၼၼ် ပီႈၼွင်ႉၶဝ်မီးငိုၼ်းယဝ်ႉ လူဝ်ႇႁဵတ်းယဝ်ႉ ႁႂ်ႈမေႃၸႅတ်ႈထတ်း ႁႂ်ႈမေႃတူၺ်း ႁဝ်းလူဝ်ႇႁႃၵူၼ်းတီႈဢၼ်ႁဝ်းယုမ်ႇယမ် ၵူၼ်းတီႈဢၼ်ႁဝ်းႁူႉၸၵ်း ၵူၼ်းတီႈဢၼ်ႁဝ်းၸိူဝ်ႉထိုဝ်လႆႈႁေၵေႃႈ ၵႂႃႇပိုင်ႈဢိင်ၶဝ်ႁဵတ်း။ ပေႃးၼၢႆးၸၢင်ႈႁဝ်းလႅတ်းလႅတ်းသႅဝ်းသႅဝ်း ၼၢႆးၸၢင်ႈႁဝ်းၵႄႈၶႅၼ်ႇတႄႉ ၵႂႃႇႁႃၸဝ်ႈၼႃႈတီႈ တီႈၸတ်းႁႃၵၢၼ်ၵမ်းသိုဝ်ႈၵေႃႈ လႆႈၵမ်းလဵဝ်ၼေႃႈ။ ဢၼ်ၼႆႉ တေလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ မိူၼ်ၼင်ႇၶႃႈၸၢႆးပွႆးၵႅဝ်ႈၼႆႉ ပေႃးသူၶႃႈ သူၸဝ်ႈယုမ်ႇယမ်ၶႃႈ မႃးႁႃၶႃႈ ဢမ်ႇၸႂ်ႈဝႃႈၶႃႈပဵၼ်ၵုမ်ႇပၼီႇၼႃႇ၊ ၶႃႈၵေႃႈႁူႉၸၵ်းၵုမ်ႇပၼီႇယူႇ။ ယဝ်ႉၶႃႈၵေႃႈဢမ်ႇၵိၼ်ၼိူဝ်ႁူဝ်ပီႈၼွင်ႉၶဝ် မိူၼ်ၸိူင်ႉဝႃႈ ပေႃးပီႈၼွင်ႉၶဝ်တိတ်းတေႃႇၶႃႈမႃး တွင်ႈပၼ်ၸၢႆးပွႆးၵႅဝ်ႈ 500 တွင်ႈပၼ်ၸၢႆးပွႆးၵႅဝ်ႈ 50 ဝၢတ်ႇ တွင်ႈပၼ် 100 200 ၼႆႉ ၶႃႈၵေႃႈဢမ်ႇလႆႈၵဵပ်းၵိၼ်။ တႄႉၶႃႈႁူႉၸၵ်းဝႆႉၵုမ်ႇပၼီႇၼမ်ၼႃႇ၊ ဢၼ်လႂ်တီႈဝႆႉၸႂ်လႆႈ ဢၼ်လႂ်တီႈယုမ်ႇယမ်လႆႈ ဢၼ်လႂ်တီႈဢမ်ႇၵဝ်းၵိၼ်ပီႈၼွင်ႉၶဝ် ၵူတ်းၵိၼ်ပီႈၼွင်ႉၶဝ် ပေႃႇရိသတ်းလႂ်လီလီ ၶႃႈတေၼႄႉၼမ်းပီႈၼွင်ႉၶဝ်ၵႂႃႇႁႃၵၼ်ၼၼ်ႉၶႃႈဢေႃႈ။ ပေႃးၶဝ်ႁူႉၸၵ်းၶႃႈဝႃႈ ၸၢႆးပွႆးၵႅဝ်ႈ ယၢမ်ႈႁဵတ်းၵၢၼ်ၵဵဝ်ႇၵပ်းလွင်ႈႁႅင်းၵၢၼ် ၵဵဝ်ႇၵပ်းလွင်ႈၵူတ်းမၢႆ ၶဝ်ၵေႃႈတေယုမ်ႇယမ်ၶႃႈၶႃႈ။ ၶဝ်ၵေႃႈတေဢမ်ႇႁဵတ်းႁင်းပီႈၼွင်ႉၶဝ် တေဢမ်ႇႁတ်းႁဵတ်းၸရိူဝ်ႇၸရႃႇ ၶဝ်တေဢမ်ႇႁဵတ်းႁႂ်ႈၸိုဝ်ႈၵုမ်ႇပၼီႇ ပေႃႇရိသတ်းၶဝ်လူႉလႅဝ် ၶဝ်ၵေႃႈတေယုမ်ႇယမ်ၶႃႈ။ ၵွပ်ႈပိူဝ်ႈၶႃႈၼႆႉ ၽႂ်ႁဵတ်းဢမ်ႇလီ ၽႂ်ႁဵတ်းဢမ်ႇမႅၼ်ႈ ၶႃႈၵေႃႈ ၵႂႃႇတၢင်ႇတူၵ်းယွၼ်း တီႈႁွင်ႈၵၢၼ် တီႈပိူၼ်ႈတႃႇတေၸွႆႈထႅမ်ပီႈၼွင်ႉၶဝ် ၵဵဝ်ႇၵပ်းလွင်ႈၵူတ်းမၢႆ မၢႆမီႈ ၸိူဝ်းၼႆႉၼေႃႈ။ ၵွပ်ႈၼၼ် ပေႃးဝႃႈပီႈၼွင်ႉၶဝ်မႃးႁႃၶႃႈ ၶႃႈၵေႃႈတေၼႄႉၼမ်းၵႂႃႇ တေပႃးၵႂႃႇတီႈၵုမ်ႇပၼီႇၶဝ်ၵမ်းသိုဝ်ႈ ဝႃႈၼႆႉ ၼႆႉ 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 ပဵၼ်ၸိူင်ႉၼႆ ၸိူင်ႉၼႆ ၼႆ သူၶဝ်ၵေႃႈ ၵႂႃႇဢုပ်ႇၵၼ် ၵႂႃႇၸၢႆႇငိုၼ်းၵၼ်ၵႃႈၼၼ်ႉ။ ၶႃႈဢမ်ႇမီးလွင်ႈလႆႈၼိူဝ်ပီႈၼွင်ႉၶဝ်။ ၵမ်ႈၽွင်ႈ ဢဝ်ငိုၼ်းယိုၼ်ႈမႃးၶႃႈ ဢဝ်ပီႈၸၢႆးပွႆးၵႅဝ်ႈၶႃႈ ယိၼ်းၸူမ်းၼႃႇၶႃႈ 500 1000 100 200 ၶႃႈတေလဵင်ႉၶဝ်ၼႃႇ ၶႃႈဢမ်ႇႁဵတ်းၸိူင်ႉၼၼ်။ ၶႃႈပဵၼ်တူဝ်ၸီႉၼႄပီႈၼွင်ႉၶဝ် ၸီႉသဵၼ်ႈတၢင်း ၵွပ်ႈပိူဝ်ႈၶႃႈႁၼ်မႃးၼပ်ႉတေႃႇၼပ်ႉဢေႃႈ။ ပီႈၼွင်ႉၶဝ်ၺႃးၵူင် ပီႈၼွင်ႉၶဝ်ၺႃးၵဝ်း ပီႈၼွင်ႉၶဝ်ၺႃးလွၵ်ႇ ပီႈၼွင်ႉၶဝ်ၺႃးၵူတ်းၵိၼ် ၵဝ်းၵိၼ် ၼေႃႈ ၸိူဝ်းၼႆႉ ယဝ်ႉၵေႃႈ ၵုမ်ႇပၼီႇဝႃႈ ပေႃႇရိသတ်းဝႃႈ ဢၼ်တင်ႈၶိုၼ်ႈမႃးၸိူဝ်းၼၼ်ႉၵေႃႈ ဢမ်ႇၸွႆႈလိူဝ်ပီႈၼွင်ႉၶဝ်လႆႈ။ ပီႈၼွင်ႉၶဝ်ၵေႃႈ ၵႂႃႇပိုင်ႈဢိင်ၶိုၼ်းဢမ်ႇလႆႈ။ ၵမ်းလိုၼ်းသုတ်း ပိူၼ်ႈပိၵ်ႉပေႃႇရိသတ်း ပိူၼ်ႈပၢႆႈပႅတ်ႈလႄႈ ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၵႂႃႇ ၵႂႃႇယူႇလႂ်လီဢမ်ႇႁူႉ သိုဝ်ႉႁိူၼ်းသိုဝ်ႉယေး သိုဝ်ႉလူတ်ႉသိုဝ်ႉၵႃးမႂ်ႇ ႁိူၼ်းမႂ်ႇ ၸိူဝ်းၼႆႉ ၼႃႇ ပဵၼ်ၸိူင်ႉၼၼ်။ ၵမ်းလိုၼ်းသုတ်းမႃး ပီႈၼွင်ႉၶဝ်ပိုင်ႈဢိင်ဢမ်ႇလႆႈ ၵေႃႈမႃးပိုင်ႈဢိင် တင်းၸုမ်းႁႅင်းၵၢၼ်ယၢၼ်မိူင်း မႃးပိုင်ႈဢိင်တင်းမူႇၼိထိ ပိုင်ႈဢိင်တင်းတီႈဢၼ်ပိူၼ်ႈတေၸွႆႈထႅမ်ႁဝ်းလႆႈ ၸိူဝ်းၼႆႉ သူၵေႃႈတွင်ႈမႃးႁႃၸိူင်ႉၼၼ် ဢမ်ႇၸႂ်ႈၼႄႇ။ တႄႉ ၵူၼ်းၸိူဝ်းၼႆႉ ဢမ်ႇလႆႈၵဵဝ်ႇၵပ်းၵုမ်ႇပၼီႇႁႄမဵဝ်း ဢမ်ႇလႆႈပိုတ်ႇပေႃႇရိသတ်း ဢမ်ႇလႆႈပိုတ်ႇပဵၼ်ၵုမ်ႇပၼီႇ။ မိူၼ်ၶႃႈၸၢႆးပွႆးၵႅဝ်ႈၼႆႉၵေႃႈ ဢမ်ႇလႆႈပိုတ်ႇပေႃႇရိသတ်း ဢမ်ႇလႆႈပိုတ်ႇၵုမ်ႇပၼီႇ တႄႉၶႃႈႁူႉၸၵ်းၶဝ် ၶဝ်ပဵၼ်တႆးၵေႃႉၶႃႈ ႁဝ်းယၢမ်ႈႁူႉၸၵ်းၵၼ်မႃး ယၢမ်ႈႁူမ်ႈငၢၼ်းၵၼ်မႃး ယၢမ်ႈႁူႉလွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆၶဝ် ႁူႉသၢႆ ႁဝ်းဝႃႈႁူႉလွင်ႈတၢင်းၵၼ်လီၼၼ်ႉလႄႈ ႁူႉၸၵ်းၵၼ်လီၼၼ်ႉလႄႈ ၶဝ်ပဵၼ်ၵူၼ်းလီ ၶဝ်ပဵၼ်ၵူၼ်းသိုဝ်ႈတႄႉ မၼ်းပဵၼ်ၼႃႈတီႈၵၢၼ်ငၢၼ်းၶဝ် ၶဝ်ပိုတ်ႇမႃးတွၼ်ႈတႃႇႁဵတ်းၵိၼ်ၸိူဝ်းၼႆႉ ဢဝ်ၼႆ ၶႃႈၵေႃႈတေၼႄႉၼမ်းၵႂႃႇႁႃၶဝ် လၢတ်ႈၼႄပီႈၼွင်ႉၶဝ် ၸီႉၼႄသွင်ႈတၢင်းမၼ်းဝႃႈ ၵေႃႉၼႆႉယုမ်ႇယမ်လႆႈ ၵေႃႉၼႆႉယုမ်ႇယမ်လႆႈ ပေႃႇရိသတ်းၼႆႉယုမ်ႇယမ်လႆႈ ၵုမ်ႇပၼီႇၼႆႉယုမ်ႇယမ်လႆႈၼႆ ၶႃႈၵေႃႈတေမႃးပႃးပီႈၼွင်ႉၶဝ် ၵႂႃႇႁႃၶဝ် ႁဵတ်းၼႆၶႃႈဢေႃႈ ၼႃႇ။ ပေႃးယူႇယူႇလၢတ်ႈႁႂ်ႈပီႈၼွင်ႉၶဝ်ၵႂႃႇႁၢင်ႈၵူၺ်း ၵႂႃႇႁႃႁင်းၵူၺ်း ပေႃးဢမ်ႇပႃးၶႃႈ မၢင်ပွၵ်ႈၶဝ်ၵေႃႈဢမ်ႇယုမ်ႇယမ် မၢင်ပွၵ်ႈ ၵႂႃႇၺႃး ပေႃးဝႃႈၼႂ်းၵုမ်ႇပၼီႇ ၼႂ်းပေႃႇရိသတ်း ၼႂ်းဢွပ်ႉၾိတ်ႉ မၼ်းၵေႃႈမီးၵူၼ်းလၢႆၵေႃႉၼေႃႈ။ ပေႃးပီႈၼွင်ႉၶဝ်ၵႂႃႇႁင်းၵူၺ်း ၵမ်ႈၽွင်ႈၵေႃႈဢမ်ႇႁူႉလေႃႇ ပိူၼ်ႈဝႃႈႁူင်းၽၵ်းၼိုင်ႈ ႁူင်းၽၵ်းၵေႃႈမီးတမ်ႇၼူတ်ႇလီ တမ်ႇၼူတ်ႇႁၢႆႉ။ ပေႃႇရိသတ်းၼိုင်ႈ ပေႃႇရိသတ်းၵေႃႈမိူၼ်ၵၼ် မီးတင်းၵူၼ်းၸႂ်ၵူတ်ႉလႄႈ တင်းၵူၼ်းၸႂ်ငေႃး မီးတင်းၵူၼ်းၸႂ်သိုဝ်ႈလႄႈ ၵူၼ်းၸႂ်လီ မိူၼ်ၵၼ်။ ဢမ်ႇၸႂ်ႈဝႃႈ ပေႃႇရိသတ်းၼၼ်ႉလီတင်းပေႃႇရိသတ်း ဢမ်ႇၸႂ်ႈၶႃႈ။ မီးတင်းၵူၼ်းၶႂ်ႈႁဵတ်းၵိၼ်လႄႈ တင်းၵူၼ်းၶႂ်ႈ ဢမ်ႇၶႂ်ႈႁဵတ်းၵိၼ် ၶႃႈၼႃႇ။ ဢၼ်ၼႆႉၵေႃႈမိူၼ်ၵၼ် ပေႃးဝႃႈမႃးႁႃၶႃႈ ၶႃႈၵေႃႈတေပႃးသူၸဝ်ႈၵႂႃႇ ၵႂႃႇၼႄႉၼမ်း ၶႃႈၼႃႇ။ ပႃးသူၸဝ်ႈၵႂႃႇ ၶဝ်ႁၼ်ၶႃႈ ၶဝ်ၵေႃႈ ဢေႃႈ ၵူၼ်းၶွင်ၸၢႆးပွႆးၵႅဝ်ႈ မႃးၸၢၵ်ႇပီႈၼွင်ႉႁႅင်းၵၢၼ် မႃးၸၢၵ်ႇလုၵ်ႈၸုမ်းႁႅင်းၵၢၼ်ယၢၼ်မိူင်း ၶဝ်ၸိူဝ်းၼႆႉ ၸၢႆးပွႆးၵႅဝ်ႈၼႆႉ ၵဵဝ်ႇၵပ်းလွင်ႈၼႆႉ ပိူၼ်ႈၵေႃႈတေ ယၢင်ႇၼွႆႉၼွႆႉ ပိူၼ်ႈၵေႃႈၼပ်ႉၼႃႈထိုဝ်တႃၶႃႈ ပိူၼ်ႈၵေႃႈယုမ်ႇယမ်ၶႃႈ ပိူၼ်ႈၵေႃႈဢမ်ႇလႃႈလီႈ ႁဵတ်းၸရိူဝ်ႇၸရႃႇႁင်းပီႈၼွင်ႉၶဝ်ၼႃႇၶႃႈၼေႃႈ။ ၼႆႉၶႃႈၵေႃႈတေၽၢၵ်ႇပၼ်ဝႃႈ ႁဵတ်းပၼ်ၶဝ်ၼႃႇ ၸိူင်ႉၼၼ် ၵႃႈၶၼ်မၼ်းၵေႃႈတေလႆႈ တၢမ်တီႈဢၼ်တၢင်းၽၢႆႇပၵ်းပိူင်ၵုမ်ႇၼႆႉ ပိူၼ်ႈမီးဝႆႉ တၢင်းႁွင်ႈၵၢၼ်ၸတ်းႁႃၵၢၼ် ပိူၼ်ႈဝၢင်းဝႆႉၼႆႉ တေလႆႈပဵၼ်ၵႂႃႇၸိူင်ႉၼၼ်ၼေႃႈၶႃႈၼေႃႈ။ ၶႃႈတေၶႂ်ႈၼႄႉၼမ်းပီႈၼွင်ႉၶဝ်ၸိူင်ႉ တႄႇဝႃႈ ပေႃးပီႈၼွင်ႉၶဝ်ၵႂႃႇႁၢင်ႈႁၢင်ႈၵူၺ်း ယဝ်ႉၵေႃႈ ၵမ်းၼႆႉ ပိူၼ်ႈၺႃးလွၵ်ႇၵိၼ်ၵဝ်းၵိၼ်မႃး ၵမ်းၼႆႉ မီးၶႃႈ လၢႆၵေႃႉၶႃႈ။ ၵမ်ႈၽွင်ႈၵေႃႈ ၸၢင်ႈၵုမ်ႇပၼီႇၼၼ်ႉဝႃႈ ၵႂႃႇၸၢင်ႈၼၢႆးၼႃႈၵေႃႉၼၼ်ႉဝႃႈ ၵႂႃႇၸၢင်ႈၵူၼ်းမိူင်းၵၼ်ၼၼ်ႉဝႃႈ ၵႂႃႇၸၢင်ႈၵူၼ်းတႆးၵၼ်ၼၼ်ႉဝႃႈ ၸိုဝ်ႈၼၢႆးၼၼ်ႉဝႃႈ ၸိုဝ်ႈၶိင်းၼၼ်ႉဝႃႈ ၸိုဝ်ႈဢၢႆႈၼၼ်ႉဝႃႈ ၸိုဝ်ႈၼၼ်ႉၸိုဝ်ႈၼႆႉ မီးပိူဝ်းထူဝ်း မီးဢၼ်ၼၼ်ႉၼႆႉ ႁူႉၸၵ်းယူႇၵၼ်ၼၼ်ႉၵၼ်ၼႆႉ ပေႃးၵႂႃႇၼတ်ႉႁဝ်း မိူဝ်ႈၼၼ်ႉႁဝ်း မိူဝ်ႈၼႆႉဝႃႈ ၸိူင်ႉၼၼ်ၸိူင်ႉၼႆဝႃႈ ၽၢတ်ႉသပွတ်ႉၵေႃႈဢမ်ႇပၼ်ႁဝ်း ပွၵ်ႈဝတ်းၵေႃႈဢမ်ႇပၼ်ႁဝ်း လၵ်းထၢၼ်ဢမ်ႇပၼ်မႃး မဵဝ်းယွၼ်းၶိုၼ်းငိုၼ်းၵေႃႈဢမ်ႇလႆႈဝႃႈၼႆ မႃးလၢတ်ႈၼႄၶႃႈၼႆႉ။ ၶႃႈၵေႃႈဢမ်ႇၸၢင်ႈၸွႆႈယၢင်ႇလႂ် ဢမ်ႇၸႂ်ႈၼႃႇ။ ၵမ်ႈၽွင်ႈဝတ်းဝႆႉ လိုၵ်ႉလပ်ႉသပ်းသွၼ်ႉ မိူၼ်ၸိူင်ႉဝႃႈ ၺႃးၼၢႆးၸၢင်ႈၸႅင်ႈဢွၵ်ႇဝႃႈ ႁိုဝ်ဝႃႈ မၼ်းမူတ်းၵႂႃႇ ပူၼ်ႉၵႂႃႇၶိင်ႇၶၢဝ်းယၢမ်းလၢႆးငၢၼ်းတူဝ် ၸိူင်ႉၼၼ်ၸိူင်ႉၼႆ ၵေႃႈၸၢင်ႈၵၼ်ၼႃႇ ၸႅင်ႈဢွၵ်ႇဢမ်ႇလႆႈဝႃႈ ၸႅင်ႈၶဝ်ႈဢမ်ႇလႆႈဝႃႈ ၸိူင်ႉၼႆ ၵေႃႈၸၢင်ႈပိူၼ်ႈမႃးၵေႃႈၼႆ လွင်ႈတၢင်းမၼ်းၶဝ်ႈၵႂႃႇထိုင်ၸဝ်ႈၼႃႈတီႈၸတ်းႁႃၵၢၼ်ဢဝ် ၵေႃႈသူၵေႃႈၸၢင်ႈမႃးပိူၼ်ႈသွင်သၢမ်တီႈဢမ်ႇလႆႈ ၵေႃႈၼႆ မႃးႁႃ ၵမ်းလိုၼ်းသုတ်း မႃးႁႃၶႃႈ ၸၢႆးပေႃႈၵႅဝ်ႈ သူဝူၼ်ႉထိုင် ၸၢႆးပေႃႈၵႅဝ်ႈ ၵမ်းလိုၼ်းသုတ်း ၸၢႆးပေႃႈၵႅဝ်ႈ တေဢဝ်ၵႂႃႇႁႃၸဝ်ႈၼႃႈတီႈၸတ်းႁႃၵၢၼ် ၶႃႈၵေႃႈဢမ်ႇၺၢၼ်းလႃႇၼၼ်ႉၼႃႇ။ ဢေႃႈ လၢႆးၸိုဝ်ႈၵေႃႉၼႆႉ မၼ်းၶဝ်ႈမႃးႁႃႁဝ်းလၢႆပွၵ်ႈၼေႃႈၼႆ သူတိုၵ်ႉဢဝ်ၶဝ်ႈမႃးထႅင်ႈလႃႇ ၼႆၼၼ်ႉၼႃႇ။ ပိူၼ်ႈၵေႃႈတေဝႃႈၼႆၼၼ်ႉၼႃႇ။ လွင်ႈသင်ဢၼ်ၼႆႉ မၼ်းလႆႈတႄႉတႄႉ ၵူၼ်းၸိူင်ႉၼႆ ဢၼ်ၼႆႉ သူပွင်ႇၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် တေၵႂႃႇၸၢင်ႈၽႂ် တေၵႂႃႇႁႃၽႂ် တေၵႂႃႇပိုင်ႈဢိင်ၽႂ်ၼႆၼၼ်ႉ ႁႂ်ႈတူၺ်းလီလီ ႁႂ်ႈႁဝ်းမၼ်ႈၸႂ်လီလီၼႃႇ။ ပေႃးဝႃႈပီႈၼွင်ႉၶဝ်လႆႈလူႉသုမ်းၵႂႃႇ ဢီႈသင်ၵႂႃႇယဝ်ႉ တႃႇတေၵႄႈၶႆၶိုၼ်းၼႆႉ မၼ်းတွင်ႈၸႂ်ႉၶၢဝ်းယၢမ်း ပဵၼ်ဢမူႉၶတီႇၶၢဝ်းၵႂၢမ်းယဝ်ႉၼႆ။ ဢမ်ႇၸႂ်ႈဝႃႈ ပီႈၼွင်ႉၶဝ်ထူဝ်းမႃးထၢမ် ပီႈၸၢႆးပေႃႈၵႅဝ်ႈ လိုၼ်းလိူင်ႈလႂ်ႁႃႉ၊ ပီႈၸၢႆးပေႃႈၵႅဝ်ႈ ၸွင်ႇၶမ်းမိူဝ်ႈလႂ်ႁဝ်းတေလႆႈ၊ ပီႈၸၢႆးပေႃႈၵႅဝ်ႈ မိူဝ်ႈလႂ်ႁဝ်းတေလႆႈလွင်ႈ သုၼ်ႇလႆႈသုၼ်ႇပဵၼ်ႁဝ်း၊ မိူဝ်ႈလႂ်ႁဝ်းတေလႆႈဝတ်းဝႂ်ႁဝ်း၊ မိူဝ်ႈလႂ်ႁဝ်းတေလႆႈငိုၼ်းၶိုၼ်း၊ မိူဝ်ႈလႂ်ႁဝ်းလူဝ်ႇတေႃႇဝတ်းတေႃႇဝႂ်ဢႃႉ။ မၼ်းလႆႈငၢႆႈငၢႆႈၵမ်းလဵဝ်ၵႃႈ။ မၢၵ်ႇမႆႉတူၵ်းၼႂ်းမိုဝ်းလိင်းယဝ်ႉၼႆ တႃႇတေလႆႈၶိုၼ်းမႃးယႂ်ႇငၢႆႈငၢႆႈၵၼ်ၼႆ မၼ်းယၢပ်ႇၵႃႈဢေႃႈ။ မၼ်းပဵၼ်ဢမူႉၶတီႇၵႂၢမ်းၵၼ်ယဝ်ႉ ၵူတ်ႉၵူင်းၵၼ်ယဝ်ႉၼႆ မၼ်းယၢပ်ႇၼႃႇ၊ တွင်ႈၸႂ်ႉၶၢဝ်းယၢမ်း တွင်ႈၸႂ်ႉဝေးလႃးၵၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ တႄႇဝႃႈ ပေႃးမႃးႁႃၶႃႈၵမ်းသိုဝ်ႈၼႆတႄႉ ဢမ်ႇတွၼ်ႈမီးပွၵ်ႈၶႃႈ ဝႃႈပီႈၼွင်ႉၶဝ် ၺႃးၵူတ်ႉ ၺႃးၵူင်း ၺႃးလွၵ်ႇ ၺႃးၵဝ်းၵိၼ် ဢၼ်တီႈၶႃႈၼႄႉၼမ်းၵွၼ်ႇၼႃႇ။ ယဝ်ႉ ၵူၼ်းတီႈမႃးလူင်းသၢႆမၢႆဝႆႉ ၵွၼ်ႇတေၶူဝ်ႇဝိတ်ႉတေၶဝ်ႈၼၼ်ႉ ဢၼ်တီႈထၢႆႇဝတ်းသီၶျူမ်းၽူးၼၼ်ႉၵေႃႈ လႆႈထၢႆႇၵႂႃႇယဝ်ႉ တင်းၼမ်ၶႃႈၼႃႇ၊ လႆႈထၢႆႇၵႂႃႇယဝ်ႉ လႆႈထၢႆႇၵႂႃႇယဝ်ႉ ဢမ်ႇတွင်ႈလႆႈပႂ်ႉၶူဝ်ႇဝိတ်ႉ။ ၸႃႉဢၼ်ပီႈၼွင်ႉၶဝ်ၵႂႃႇႁႃၵူၺ်းၼႆႉ ၵမ်ႈၼမ်ၼမ်ထူဝ်းမႃးဝႃႈ ဢေႃႈ မိူဝ်ႈလဵဝ်ႁဝ်းၶႃႈ တိုၵ်ႉမီးၼဵမ်းလိတ်ႉဝႆႉ တိုၵ်ႉလူင်းလၢႆးၸိုဝ်ႈဝႆႉ ဝတ်းသီၶျူမ်းၽူးၵေႃႈပႆႇလႆႈ ဝႂ်ၶႅင်ၵေႃႈပႆႇလႆႈၼႆႉ မီးဝႆႉတင်းၼမ် ၸႂ်ႈၶႃႈၼႄႇ။ တႄႇဢၼ်ပီႈၼွင်ႉၶဝ် တီႈမႃးႁႃၶႃႈ သႃလၽီး ၼွင်ၽိုင်ႈ မႃးႁႃၶႃႈ တင်းသႃလၽီးၼႆႉ လႆႈထၢႆႇၵႂႃႇတင်းၼမ်ယဝ်ႉၶႃႈ။ ငိုၼ်းၵေႃႈ ၸၢႆႇၵႂႃႇယဝ်ႉ ယဝ်ႉလဵပ်ႈလွႆႉလီငၢမ်း။ ဝႂ်ၶႅင်ၵေႃႈ လႆႈၵႂႃႇယဝ်ႉ ၶႃႈၼႃႈ။ ဢၼ်ၼႆႉ ၶႃႈလၢတ်ႈၼႄပီႈၼွင်ႉၶဝ် ၵွပ်ႈဝႃႈ ၶႃႈၼႄႉၼမ်းပၼ်ၼႆႉ ၶႃႈၸီႉၼႄၼႆႉ တီႈလႅတ်းလႅတ်းသႅဝ်းသႅဝ်းမၼ်း တီႈၶၼ်ၶၼ်ၽႂ်းၽႂ်းမၼ်း တီႈဢၼ်ႁဵတ်းၸွမ်းပၵ်းပိူင်မၼ်း လွၵ်းလၢႆးမၼ်း ပိူၼ်ႈၵေႃႈ မီးသဵၼ်ႈမီးသၢႆ ႁဵတ်းၼႆၵႂႃႇ။ ၵုမ်ႇပၼီႇတီႈၶႃႈတေၼႄႉၼမ်း ႁိုဝ်ၵူၼ်းတီႈဢၼ် ၼၢႆးၼႃႈပလွၵ်ႉၵိူဝ်ႇ တီႈဢၼ်ၶဝ်ႁူႉၸၵ်းၼႆႉ ၶဝ်မီးသဵၼ်ႈမီးသၢႆ ၶဝ်ႁူႉၸၵ်းၽူႈယႂ်ႇၵူၼ်းလူင် ၶဝ်ၶဝ်ႈထိုင်လႆႈ ငဝ်ႈမၼ်းၵမ်းလဵဝ်ၼႆႉ ၶႃႈၵေႃႈၼႄႉၼမ်းၵႂႃႇပီႈၼွင်ႉၶဝ် ၶဝ်တေဢမ်ႇလွၵ်ႇၵိၼ်ၵဝ်းၵိၼ်ပီႈၼွင်ႉၶဝ် ၸိူင်ႉၼႆၶႃႈၼႃႈ။ မိူၼ်ၶႃႈၸၢႆးပႃႈၵႅဝ်ႈၵေႃႈ ဢမ်ႇလႆႈမႃးႁဵတ်းၵိၼ်လိူဝ်ပီႈၼွင်ႉၶဝ်။ ၶႃႈၸၢႆးပႃႈၵႅဝ်ႈ တေယိပ်းဢဝ်ဢေႇၵသၢၼ်သူ ယိပ်းဢဝ်ဝတ်းဝႂ်သူ တႅမ်ႈပၼ်သူ ႁဵတ်းပၼ်ဝႂ်သဵတ်ႇလပ်းငိုၼ်းသူ သူမႃးၸၢႆႇငိုၼ်းၵပ်းၶႃႈ ႁႂ်ႈၶႃႈသူၸဝ်ႈမိူဝ်း ၶႃႈဢမ်ႇႁဵတ်းၸိူင်ႉၼၼ်။ ၶႃႈဢမ်ႇလႆႈပဵၼ်ၵူၼ်းၶွင်ၵုမ်ႇပၼီႇ ၶႃႈဢမ်ႇလႆႈပဵၼ်ၼၢႆးၼႃႈ ၶႃႈဢမ်ႇပဵၼ်ပလွၵ်ႉၵိူဝ်ႇၶႃႈၼႃႈ။ တႄႇဝႃႈ မိူဝ်ႈၵူႈပွၵ်ႈၶႃႈၵေႃႈ ဢမ်ႇသူၼ်ၸႂ်ၵေႃႈ လွင်ႈၼႆႉၶႃႈဢမ်ႇႁဵတ်းၵေႃႈ တႄႇႁၼ်ပီႈၼွင်ႉၶဝ်ၺႃးလွၵ်ႇၼမ်ၼႃႇ ပီႈၼွင်ႉၶဝ်ၺႃးၵူတ်ႉၵိၼ်ၵူင်းၵိၼ်ၵဝ်းၵိၼ်ၼမ်ၼႃႇ ဢီးလူ သုမ်းၶၢဝ်းယၢမ်း သုမ်းငိုၼ်း ယဝ်ႉၵေႃႈ ပႆႇပေႃးႁပ်ႉထူဝ်းရသပ်းထႅင်ႈ လႆႈၵႄႈလိတ်ႈပၼ်ပီႈၼွင်ႉၶဝ်ႁေ ပၼ်တၢင်းပိုၵ်ႉသႃ ပၼ်တၢင်းၼႄႉၼမ်းႁေ လၢတ်ႈပၼ်ႁေ ဢုပ်ႇၵၼ်ဝၼ်းဝၼ်းၶိုၼ်းၶိုၼ်း ၵၢၼ်သုၼ်ႇတူဝ်ၶႃႈၵေႃႈ လူဝ်ႇႁဵတ်းယူႇ။ ဢၼ်လွင်ႈၼႄႉၼမ်း ဢၼ်လွင်ႈတီႈပိုၵ်ႉသႃ တီႈပိုင်ႈဢိင်ပီႈၼွင်ႉၶဝ်ၵေႃႈ လူဝ်ႇလၢတ်ႈယူႇ ဢမ်ႇၸႂ်ႈၶႃႈၼႄႇ။ ၵမ်းၼႆႉၶႃႈဝႃႈ ႁဵတ်းၼႆလီၵႂႃႇ ၼႆၼႆၵေႃႈ ၼႆၼႆ ပေႃးပီႈၼွင်ႉၶဝ်မႃးႁႃၶႃႈ ၶႃႈၵေႃႈတေၼႄႉၼမ်းၵႂႃႇ ႁႃတီႈငၢႆႈငၢႆႈမၼ်း တီႈဢၼ်တီႈတေႁဵတ်းပၼ်ပီႈၼွင်ႉၶဝ် လူၺ်ႈတီႈဢမ်ႇသုမ်းငိုၼ်း ယဝ်ႉၵေႃႈ ဢမ်ႇသုမ်းၶၢဝ်းယၢမ်း ႁဵတ်းၼႆ ႁိုဝ်သိုဝ်ႈသိုဝ်ႈ ႁဵတ်းၼႆဝႃႈ ၶႃႈၵေႃႈ ၵႂႃႇႁူႉၸၵ်းၸွမ်း ၵုမ်ႇပၼီႇၸိူဝ်းၼၼ်ႉ ႁူႉၸၵ်းၼၢႆးၼႃႈၸိူဝ်းၼၼ်ႉ ၵေႃႈ ႁဵတ်းၼႆလီၵႂႃႇ သူၵေႃႈၸွႆႈထႅမ်ၶႃႈ ၶႃႈၸွႆႈထႅမ်သူ ၶႃႈတေပႃးၵူၼ်းမႃး ပေႃးၶဝ်မႃးႁႃၶႃႈ ၼႆၼႆၵေႃႈ ၼႆၼႆယဝ်ႉ သူၵေႃႈၸွႆႈႁဵတ်းပၼ်ၶဝ် ၸွႆႈထႅမ်ပၼ်ၶဝ် ႁဵတ်းပၼ်ၶဝ် ယႃႇပေတိုတ်ႉၸၼ်ၶၢဝ်းယၢမ်း ယႃႇပေၵူတ်ႉၵိၼ်ၵူင်းၵိၼ်ငိုၼ်းၶဝ် ယႃႇပေၼႆ ႁႂ်ႈမၼ်းမီးၽယၢၼ်းသၢၵ်ႈသေႇ လၵ်းထၢၼ်မၼ်းဢိတ်းၼိုင်ႈ ႁဵတ်းပၼ်ဝႂ်သဵတ်ႇလပ်းငိုၼ်းၶႃႈ ပၼ်ၶဝ်ႁေ ႁဵတ်းပၼ်ဝႂ်ၸၢႆႇငိုၼ်းပၼ်ၶဝ်ႁေ ပၼ်ပိူဝ်းထူဝ်းပၼ်ယၢင်ႇ ႁႂ်ႈႁူႉၸၵ်းတီႈယူႇၵၼ်ႁေ မၼ်းငၢႆႈယၢမ်ႈလီ ပေႃးသူလူဝ်ႇတိတ်းတေႃႇၵၼ်မႃးၼႆ ႁဵတ်းၼႆ ၵွပ်ႈပိူဝ်ႈဝႃႈသူၵေႃႈႁူႉၸၵ်းႁဝ်း ႁဝ်းႁူႉၸၵ်းသူ မၼ်းငၢႆႈလီ လီႁႂ်ႈၶဝ်ၵႂႃႇႁႃပိူၼ်ႈ ၼေႃႈ။ ပေႃးၶဝ်ၵႂႃႇႁႃပိူၼ်ႈၵေႃႈၼႆ ပေႃးၶဝ်ၺႃးဢမူႉၶတီႇၵႂၢမ်းမႃး ၺႃးၵူတ်ႉ ၺႃးၵူင်း ၺႃးၵဝ်းၵိၼ်မႃး ၶဝ်ၵေႃႈမႃးႁႃၶႃႈ။ ၵွပ်ႈၼၼ် ၶႃႈပႃးမႃးႁႃသူၼႆႉ ႁဵမ်လီ ၼႆၼႃႇ ၶႃႈၵေႃႈဝႃႈၼႆၼေႃႈ။ မၢင်ပွၵ်ႈပွၵ်ႈ ၶဝ်ၵေႃႈပၼ်ၵႃႈၼမ်ႉမၼ်းလူတ်ႉ ၵႃႈၼမ်ႉမၼ်းၵႃးၶႃႈႁေ ပၼ်ၵႃႈၶဝ်ႈၵႃႈၽၵ်းၶႃႈၼႆ ၵုမ်ႇပၼီႇၸိူဝ်းၼၼ်ႉ ၶႃႈၵေႃႈဢဝ်ၸၢၵ်ႇၶဝ်ၼၼ်ႉၵူၺ်းၶႃႈ။ ၶႃႈဢမ်ႇဢဝ်ၸၢၵ်ႇပီႈၼွင်ႉႁႅင်းၵၢၼ်ႁဝ်းၶဝ်ၼႃႇ၊ ၶႃႈဢမ်ႇဢဝ်တီႈပီႈၼွင်ႉႁႅင်းၵၢၼ်ႁဝ်း ၶႂ်ႈဝၢတ်ႇႁႂ်ႈပျႃးၶႃႈၼႃႇ။ ဢမ်ႇဢဝ်ၶႃႈ။ ဢမ်ႇၸႂ်ႈဝႃႈ မႃးႁႃၶႃႈ ၶႃႈတေပွၵ်ႇပီႈၼွင်ႉၶဝ် 50 100 200 500 ၼႆ မႃးပၼ်ၶႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၵႃႈပႃးၶႃႈၵႂၢင် ၵႃႈသေဝလၢင်း ၵႃႈသဵင်ႈၶၢဝ်းယၢမ်း ပေႃးဢမ်ႇမီးပီႈပွႆးၵႅဝ်ႈ ဢမ်ႇလႆႈႁဵတ်းဝတ်းႁဵတ်းဝႂ် ၼၼ်ႉႁဝ်းၺႃးၵူတ်ႉၺႃးၵွင်းၺႃးၵဝ်းၵိၼ်ၼႆ။ ပၼ်ပီႈၸၢႆးဝၼ်းၵႅဝ်ႈ ဢမ်ႇၸႂ်ႈၸိူင်ႉၼၼ်ၶႃႈ ဢမ်ႇဢဝ်ၵႃႈ။ ပႃးပီႈၼွင်ႉၶဝ်ၵႂႃႇၸၢႆႇ တီႈၵုမ်ႇပၼီႇၵမ်းသိုဝ်ႈ ၵေႃႈဢုပ်ႇဢူဝ်းၵၼ် ၵႂႃႇၸၢႆႇၵၼ်ၼၼ်ႉၼႆႉ ဝႂ်သဵတ်ႇလပ်းငိုၼ်းၵေႃႈ လႆႈၸွမ်းၵၼ်ၼၼ်ႉၼႆႉ ၸၢႆႇၵႃႈႁိုဝ် ၸၢႆႇတၢမ်ၼၼ်ႉ ဝႂ်သဵတ်ႇလပ်းငိုၼ်းၵေႃႈ လႆႈၸွမ်းၵၼ်လႄႈ ဝႂ်ၸၢႆႇငိုၼ်းၵၼ်ၼႃႇ။ တၢင်းၵုမ်ႇပၼီႇပိူၼ်ႈၵေႃႈ တေပၼ်ငိုၼ်းၸၢႆႇၶႃႈ ဢိတ်းဢွတ်းႁႂ်ႈၼႃႇ ၵၢၼ်ၼႄႉၼမ်းၵႂႃႇႁႂ်ႈၼႃႇၼႆႉ လႄႈ ဢမ်ႇၸႂ်ႈဝႃႈ ပၼ်ႁူဝ်လႃႈ 100 200 300 ၼႃႇ ၶႃႈဢမ်ႇလႆႈ ဢမ်ႇၸႂ်ႈလႆႈၵိၼ်ၸိူင်ႉၼၼ်ၶႃႈၼႃႇ ၶႃႈဢမ်ႇလႆႈၵိၼ်ၸွမ်းၼႃႇ ဢမ်ႇလႆႈၵိၼ်ၸွမ်း။ မၼ်းၸင်ႇဝႃႈ မၢင်ပွၵ်ႈၵေႃႈ လႆႈၵႃႈၼမ်ႉၵႃႇၾႄး ဢိတ်းဢွတ်းႁႂ်ႈၼႃႇၼႃႇ ၶဝ်တေပၼ်မႃးၼေႃႈ ႁိုင်ၼၢၼ်းၼၢၼ်း ၼိုင်ႈပွၵ်ႈပၼ်ၵႃႈၼမ်ႉမီႇၼမ်ႉမၼ်းႁႄ ၸိူင်ႉၼၼ် မၼ်းၵေႃႈတေမီးၵၼ်ၽွင်ႈၼေႃႈ။ ႁႂ်ႈလႆႈႁူဝ်မိုၼ်ႇႁူဝ်ႁဵင်ႁူဝ်ၽၼ်းမၼ်းၼႃႇတႄႉ ၵေႃႈဢမ်ႇလႆႈဢေႃႈၶႃႈ ၸိူင်ႉၼၼ်ၼႃႇ။ ဢမ်ႇၸႂ်ႈၼႃႈၵၢၼ်ၶႃႈ ၸိူင်ႉၼၼ် ၶႃႈၵေႃႈဢမ်ႇႁဵတ်းၵိၼ်ပီႈၼွင်ႉၶဝ်ၼေႃႈ။ ၵုမ်ႇပၼီႇပိူၼ်ႈတင်ႈမႃးၵႃႈႁိုဝ်ၵႃႈၼၼ်ႉၵူၺ်း ၶႃႈၵေႃႈတေၼႄႉၼမ်းပီႈၼွင်ႉၶဝ်ၵႂႃႇၸိူင်ႉၼၼ်ၶႃႈၼေႃႈ။ ၶႃႈၼႆႉ ၶႃႈယူႇၼႂ်းမိူင်းထႆးမႃးၼႆႉ ၶၢဝ်းတၢင်း 20 ၵႂႃႇပီၼႆႉၼႃႇ။ ၵမ်းၼၼ်ႉ ပေႃးပူၼ်ႉ ဢဝ်ႁဵတ်းၼႆၵႂႃႇ လၢတ်ႈထႅင်ႈလွင်ႈၼေႃႈ။ ပေႃးပူၼ်ႉႁေ ဝၼ်းထီႉ 15 16 လိူၼ်ၼႆႉၵႂႃႇၼႃႇ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵႂႃႇ လွင်ႈတႅၵ်ႇလႅင်းတေဢွၵ်ႇမႃး ၶႃႈတေမႃးလၢႆႉသူတ်း တေမႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼေႃႈ။ တေမႃးလၢတ်ႈၼႄပီႈၼွင်ႉထႅင်ႈၵမ်းဝႃႈ ၶၼ်ႈတွၼ်ႈမၼ်း ပၵ်းပိူင်မၼ်း တေလႆႈႁဵတ်းၸိူင်ႉႁိုဝ်ၽွင်ႈ။ ၶႃႈဝူၼ်ႉဝႃႈတႄႉ တေလႆႈမီးလွင်ႈၵႃႈတူတ်ႇရူၵ်ႈဝႃႈၸိူင်ႉၼႆ တေမီးထႅင်ႈယူႇယဝ်ႉ ၵႃႈတူတ်ႇၶူဝ်ႇဝိတ်ႉဝႃႈၸိူင်ႉၼႆၼေႃႈ။ တေမီးယူႇဝႃႈ ၵႃႈတူတ်ႇၶူဝ်ႇဝိတ်ႉ ၵႃႈတူတ်ႇယေႃးၵႃႇပၵ်းပိူင် ၵဵဝ်ႇၵပ်းႁပ်ႉႁွင်းလွင်ႈပၢႆးယူႇလီ ၸိူင်ႉၼႆၼေႃႈ။ မၼ်းတေမီး ၵႃႈတေႃႇဝီႇသႃႇ ၵႃႈႁဵတ်းလဵမ်ႈ ၸိူင်ႉၼႆၼေႃႈ။ ၵႃႈႁဵတ်းလဵမ်ႈတႄႉ ဢမ်ႇလႆႈႁဵတ်းလဵမ်ႈၵဝ်ႇၼၼ်ႉလႄႈ ပိူၼ်ႈ လဵမ်ႈၵဝ်ႇၼၼ်ႉ ပိူၼ်ႈတေပမ်ႉပၼ်ၼၼ်ႉၼေႃႈ။ သဵင်ႈပၼ်ၸဝ်ႈၼႃႈတီႈမၢၼ်ႈ သဵင်ႈပၼ်ၸဝ်ႈၼႃႈတီႈထႆး သဵင်ႈပၼ်ၸဝ်ႈၼႃႈတီႈ ตม. ၶဝ် ၸိူင်ႉၼႆၼေႃႈ။ လွင်ႈ မၼ်းၵေႃႈတေ လွင်ႈပၢႆးယူႇလီ လွင်ႈၵၢၼ်ၶၼ်ႈတွၼ်ႈၵၢၼ်တူတ်ႇၶူဝ်ႇဝိတ်ႉ ၸိူင်ႉၼႆ မၼ်းၵေႃႈတေမီးဢွၵ်ႇမႃးၼေႃႈ။ ႁဝ်းၵေႃႈတေမႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈ ဢဝ်ဝႃႈၼႆၵၼ်ၼေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉၶဝ်ႁၢင်ႈႁႅၼ်းငိုၼ်းဝႆႉ ႁၢင်ႈႁႅၼ်းၽၢတ်ႉသပွတ်ႉဝႆႉ ႁၢင်ႈႁႅၼ်းဝတ်းသီၶွင်ႇဝႆႉ ႁၢင်ႈႁႅၼ်းဢီႈသင်ဝႆႉၼၼ်ႉၼႃႇ တဵမ်ၽွမ်ႉဝႆႉ ႁုပ်ႈထၢႆႇၼႃႈၼိဝ်ႉ ၸိူင်ႉၼႆ ထၢႆႇဝႆႉၶႃႈလႃႈ ႁုပ်ႈၼိဝ်ႉၵိုင်ႇၼႆႉၶႃႈၼႃႇ။ ၵေႃႉၵိုင်ႇလူဝ်ႇ ၵိုင်ႇလူဝ်ႇ ပေႃးဝႃႈၽႂ်မီး ပေႃးဝႃႈဢၼ်သွင်ဢၼ်ၼၼ်ႉ ပိူၼ်ႈထၢႆႇပၼ်ၼႆယဝ်ႉ မၼ်းတေလူဝ်ႇလႆႈၸႂ်ႉဢဝ် ႁုပ်ႈထၢႆႇၸိူင်ႉၼၼ်ၼႃႇ။ ပေႃးၽႂ်မီးဝႆႉယူႇၵေႃႈလီ ဢမ်ႇတွင်ႈထၢႆႇၽိူမ်ႉ။ တႄႇဝႃႈၽႂ်မီးၼႆၵေႃႈထၢႆႇဝႆႉၶႃႈၼေႃႈ မၼ်းတေလႆႈၸႂ်ႉယူႇယဝ်ႉ ၸိူင်ႉၼႆ ဢေႇၵသၢၼ်ၼၢႆးၸၢင်ႈ ဝႃႈၸိူင်ႉၼႆ ဝၼ်းၸိူင်ႉဝႃႈ လမၢတ်ႈပုင်ႇတိၼ်ႇ ဢဵင်ႇထွင်ႇသူႉ ၸိူင်ႉၼႆ ပေႃးမီးၵေႃႈႁၢင်ႈႁႅၼ်းဝႃႈ မီးၵေႃႈဢမ်ႇပဵၼ်ႁၢင်ႈၶႃႈၼေႃႈ။ မၼ်းတေလူဝ်ႇၸိူင်ႉႁိုဝ်ၽွင်ႈၼႆၼၼ်ႉ ပေႃးပူၼ်ႉၼႂ်းဝၼ်းထီႉ 15 လိူၼ်ၼႆႉၵေႃႈတေႁူႉလွင်ႈတၢင်းမၼ်းယဝ်ႉ တေမႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၶႃႈၵေႃႈဝူၼ်ႉလီတေႃႇပီႈၼွင်ႉၶဝ် မႆႈၸႂ်ၼိူဝ်ပီႈၼွင်ႉႁဝ်းၶဝ်ၼေႃႈ။ လႆႈႁူႉၸိူင်ႉႁိုဝ်ၵေႃႈ မႃးဢွၵ်ႇၶၢဝ်ႇ မႃးလၢႆႉသူတ်းၼႄပီႈၼွင်ႉၶဝ်ၼေႃႈ ၵဵဝ်ႇၵပ်းလွင်ႈ တေႃႇဝတ်းတေႃႇဝႂ်ႁဝ်းၼႆႉၼေႃႈ။ ႁဝ်းၵေႃႈလၢတ်ႈသိုဝ်ႈသိုဝ်ႈၼေႃႈ ႁႅင်း ၼၢႆးၸၢင်ႈႁဝ်းၵူႈဝၼ်းၼႆႉ ဢမ်ႇၶႂ်ႈပဵၼ်ထုရပၼ်ႁဝ်း ဢမ်ႇၶႂ်ႈပဵၼ်ၶူင်းၵၢၼ်ပၼ်ႁဝ်း ဢမ်ႇၶႂ်ႈၵွၵ်ႇဢေႇၵသၢၼ် ဢမ်ႇၶႂ်ႈသုမ်းၶၢဝ်းယၢမ်းပဵၼ်ဝၼ်းႁေ ၵႂႃႇၼင်ႈပႂ်ႉၸွမ်းႁဝ်း မိူၼ်ၸိူင်ႉ တီႈႁွင်ႈၵၢၼ်ၸတ်းႁႃၵၢၼ် တီႈၵူမ်းရႅင်းငၢၼ်း ၸိူင်ႉၼႆ တီႈပိူၼ်ႈပိုတ်ႇလွင်ႈႁဵတ်းဝႆႉ ႁိုဝ်ဝႃႈ ၼၢႆးၸၢင်ႈႁဝ်းၵေႃႈ ဢမ်ႇၶႂ်ႈႁဵတ်း ၵေႃႈၶႂ်ႈၸၢင်ႈပိူၼ်ႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈဝိုဝ်းပၼ်ႁႅင်းၵၢၼ်ႁဝ်း တူဝ်ႁဝ်း တူဝ်ပဵၼ်လုၵ်ႈၸၢင်ႈႁဝ်း ၵႂႃႇၸၢင်ႈႁင်းၵူၺ်းၼႆႉ ပေႃးပဵၼ်ၸိူင်ႉၼၼ်မႃး ႁဝ်းၵေႃႈ တူဝ်ႁႅင်းၵၢၼ်ႁဝ်းၵေႃႈ ၵႂႃႇႁႃၸၢင်ႈပိူၼ်ႈ ၵႂႃႇႁႃၸၢင်ႈပိူၼ်ႈၵေႃႈ ၼႆလီဢမ်ႇလီ လႆႈယိၼ်းဝႃႈ ၵႃႈၼၼ်ႉၵေႃႈႁပ်ႉ ၵႃႈၼႆႉၵေႃႈႁပ်ႉ ၵႃႈၼၼ်ႉၵေႃႈ တိတ်းပၢႆႉဝႆႉ တင်းလိၵ်ႈတႆး လိၵ်ႈထႆး လိၵ်ႈမၢၼ်ႈ ဝႃႈႁဝ်းႁပ်ႉႁဵတ်း MoU ၼပ်ႉ ႁပ်ႉၼမ်းၶဝ်ႈရႅင်းငၢၼ်း ဝႃႈႁပ်ႉတေႃႇဝႂ် ဝႃႈႁပ်ႉတေႃႇဝတ်း ဝႃႈႁပ်ႉႁဵတ်းဝတ်းၵူတ်းမၢႆ ဝႃႈႁပ်ႉလၢႆးငၢၼ်းတူဝ် 90 ဝၼ်း ပေႃးတဵမ် ၼႂ်းၵဵင်းမႆႇၼႆႉ သဵင်ႈၸႂ်ၶႃႈၼႄႇ။ တိတ်းဝႆႉတၢမ်းသွၵ်ႈတၢမ်းသွႆး ၸွမ်းၼႃႈႁိူၼ်းတႃယေး ၸႃႉၸိူဝ်းၼႆႉ ၼေႃႈ။ ႁဵတ်းၼၼ် ၵမ်းၼႆႉ ႁဝ်းၵေႃႈ ဢွၼ်ၵၼ်ၵႂႃႇၸၢင်ႈၶဝ် ၸိူဝ်းၼႆႉ။ ၵမ်းလိုၼ်းသုတ်းမႃး ၺႃးယွၵ်ႇၵိၼ် ၺႃးလႅၼ်ၵိၼ် ၺႃးၵဝ်းၵိၼ် ႁဝ်းဢမ်ႇႁူႉတီႈယူႇတၢင်းသဝ်းၶဝ်တႄႉတႄႉ။ ၽႂ်ပဵၼ်ၽႂ်ၵႃႈလႂ်ၵေႃႈ ဢမ်ႇႁူႉ၊ တႆးႁိုဝ်ပဵၼ်ႁၢင်ႈ ဢမ်ႇႁူႉ။ တႆးၼၼ်ႉၵေႃႈ မၼ်းယူႇၵႃႈလႂ်တီႈလႂ် ဢမ်ႇႁူႉ။ ၵမ်ႈၽွင်ႈ လူင်းၵႂႃႇႁႃၸွမ်းႁွင်ႈၸဝ်ႈႁေႃၽၵ်း ၸႃႉၸိူဝ်းၼႆႉ လူင်းၵႂႃႇထိုင်တီႈပီႈၼွင်ႉၶဝ်ႁဵတ်းၵၢၼ် ႁဝ်းတေဢမ်ႇႁူႉ ၶဝ်ပဵၼ်ၽႂ် တီႈလုၵ်ႉတီႈလႂ်မႃး ၼေႃႈ။ ဢမ်ႇဝႃႈတေပဵၼ်ၵူၼ်းတႆး ဢမ်ႇဝႃႈတေပဵၼ်ၵူၼ်းထႆးၼေႃႈ ဢမ်ႇဝႃႈႁဝ်းၵႂႃႇတေႁႃၶဝ်ထိုင်တီႈၸိူဝ်းၼႆႉ ႁဝ်းဢမ်ႇႁူႉၸၵ်းၼမ်ႉပိုၼ်ႉၶဝ်တႄႉ ႁဝ်းဢမ်ႇႁူႉၸၵ်းဝႃႈ ၶဝ်ပဵၼ်ၽႂ်ၵႃႈလႂ်မႃးၼႆ။ ၵမ်းၼႆႉ ပေႃးႁဝ်းထၢမ်ယဝ်ႉ လိူၼ်ယဝ်ႉလိူၼ် ဝၼ်းယဝ်ႉဝၼ်း ငိုၼ်းႁဝ်းတႄႉ ၶဝ်ဢဝ်ၵႂႃႇဢဝ်ၼေႃႈ။ ၵမ်း မၢင်တီႈတီႈဝႃႈ သူလူဝ်ႇၸၢႆႇၽိူမ်ႉထႅင်ႈ သူလူဝ်ႇဢဝ်ငိုၼ်းမႃးထႅင်ႈ ပေႃးသူၶႂ်ႈလႆႈဝတ်းၸိူင်ႉၼၼ်ၸိူင်ႉၼႆ မီးၵႃႈၸႂ်ႉၸၢႆႇထႅင်ႈၸိူင်ႉၼႆ မၼ်းသုၵ်ႉသၵ်ႉ လွၵ်ႇငိုၼ်းႁဝ်းမဵဝ်းမဵဝ်း ၵဝ်းၵိၼ်ႁဝ်းမဵဝ်းမဵဝ်း ၸႃႉၸိူင်ႉၼႆ ၵုမ်ႇပၼီႇၸိူင်ႉၼႆၼႃႇ မၼ်းမီးလွႆႉဢၼ်ၽၼ်းယၢင်ႇ မၼ်းမီးလၢၵ်ႇလၢႆးၵၼ်ၼႃႇ မီးလၢႆမဵဝ်းၼေႃႈ။ ၵမ်ႈၽွင်ႈၼႆႉ ပိူၼ်ႈႁွင်ႉဝႃႈ ႁဵတ်းၽိူဝ်ႇၽွၼ်းပရယူတ်ႇ ႁဵတ်းတွၼ်ႈတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ဢမ်ႇဝူၼ်ႉထိုင် ဝႃႈပီႈၼွင်ႉၶဝ်ႁဵတ်းၵၢၼ်ႁိုဝ်လႆႈ ၶႂ်ႈယွၼ်ႉတႃႇတေလႆႈငိုၼ်းမႃး 1 ဝၢတ်ႇ 1 ပျႃး ၵွပ်ႈပိူဝ်ႈၼင်ႇႁိုဝ်ပေႃးယူႇလႆႈၵႂႃႇၸွမ်းမၢႆမီႈပၵ်းပိူင်ငဝ်းလၢႆးဝၢၼ်ႈမိူင်းပိူၼ်ႈ လႄႈ လႆႈၶတ်းၸႂ်ၵဵပ်းငိုၼ်းၵဵပ်းတွင်း ၵမ်ႈၽွင်ႈလႆႈၵူႈၼီႈယိမ်သိၼ်မႃး တွၼ်ႈတႃႇတေတေႃႇဝတ်ႉတေႃႇဝႆႉၼႆႉ ၸိူင်ႉၼႆၶဝ်ဢမ်ႇဝူၼ်ႉထိုင်။ ၶဝ်လူဝ်ႇဝူၼ်ႉ ၶဝ်လူဝ်ႇလႆႈၼမ်ႉမျၢတ်ႈၼမ်ႉတွၼ်းၼိူဝ်ႁဝ်း လူဝ်ႇလႆႈမီးၽွၼ်းပရယူတ်ႇၼိူဝ်ႁဝ်း လူဝ်ႇလႆႈၵမ်ႇႁႆးၼိူဝ်ႁဝ်းဝႆႉ ၸိူင်ႉၼႆ မီးၼမ်ၼႃႇၶႃႈ။ ၵွပ်ႈၼၼ် ၶႃႈႁဝ်းၸၢႆးပွႆးၵႅဝ်ႈၼႆႉ ၵွပ်ႈပိူဝ်ႈယၢမ်ႈႁဵတ်းၵၢၼ်ၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ် ယၢမ်ႈႁဵတ်းၵၢၼ်ၼႂ်းၸုမ်းႁႅင်းၵၢၼ်ယၢၼ်မိူင်းမႃးၵေႃႈ ဢမ်ႇၸၢင်ႈႁိုဝ်လႄႈ ၵေႃႈလႆႈမႃးလၢတ်ႈၼႄပီႈၼွင်ႉၶဝ် ၸီႉၼႄသဵၼ်ႈတၢင်းပီႈၼွင်ႉၶဝ် လၢတ်ႈၼႄပီႈၼွင်ႉႁဝ်းၶဝ်ၼေႃႈ။ မၢႆၽူင်းၶႃႈတေလူင်းပၼ်ၶႃႈ။ ၵွပ်ႈပိူဝ်ႈၼႂ်းတိၵ်ႉတွၵ်ႉၼႆႉ မၼ်းလူင်းမၢႆၽူင်းဢမ်ႇလႆႈ လၢတ်ႈၵႃႈၶၼ်မၼ်းဢမ်ႇလႆႈၼေႃႈ။ ပေႃးဝႃႈလွင်ႈမၼ်းတႅၵ်ႇလႅင်းၼႄႈၼွၼ်းၼေႃႈ ပေႃးမႃးၼႆႉ ပေႃးဝႃႈႁႂ်ႈပိူၼ်ႈႁဵတ်းပၢင်ၵုမ်ၵၼ်ယဝ်ႉ ၸဝ်ႈၼႃႈတီႈၶဝ် ၽၢႆႇလူင်ပွင်ၸိုင်ႈၶဝ် ႁဵတ်းပၢင်ၵုမ်ၵၼ်ယဝ်ႉၼႆႉ ၶႃႈတေ ဢၼ်ၼႆႉၼႃႇ ၶႃႈတေဢဝ်မႃးၼႄ ပီႈၼွင်ႉႁႅင်းၵၢၼ်ႁဝ်းၶဝ်ၼေႃႈ တေမႃးလၢတ်ႈၼႄ တႅၵ်ႇတႅၵ်ႇလႅင်းလႅင်းဝႃႈ ၵႃႈၶၼ်မၼ်းၵႃႈႁိုဝ် တွင်ႈၸႂ်ႉၸၢႆႇၵႃႈႁိုဝ် တွင်ႈတဵမ်ငိုၼ်းၵႃႈႁိုဝ် တွင်ႈလႆႈႁဵတ်းၸိူင်ႉႁိုဝ် ၼႆၶႃႈၼေႃႈ။ ႁပ်ႉလႆႈႁႃႉ ပီႈၼွင်ႉၵုင်းထဵပ်ႈ ႁပ်ႉလႆႈႁႃႉ ပီႈၼွင်ႉရယွင်း ၶျူၼ်းပူရီး ပီႈၼွင်ႉသမုတ်ႉသႃၶွၼ်း ပီႈၼွင်ႉၵႃႈၼႆႉၵႃႈၼႆႉ ၸွင်ႇႁပ်ႉလႆႈ ၶႂ်ႈမႃးႁဵတ်းၸွမ်းပီႈၸၢႆးပွႆးၵႅဝ်ႈၼၼ်ႉ ဝႆႉလႄႈ ပႆႇလၢတ်ႈလႆႈ ပႂ်ႉထႅင်ႈဢိတ်းၵွၼ်ႇ။ ပေႃးဝႃႈပၢင်ၵုမ်ပိူၼ်ႈယဝ်ႉတူဝ်ႈလီငၢမ်းယဝ်ႉၼႆ တႅၵ်ႇလႅင်းယဝ်ႉၼႆ ဢၼ်ၼႆႉ ပေႃးပီႈၼွင်ႉၶဝ်တိတ်းတေႃႇၶဝ်ႈမႃး ၵပ်းသိုပ်ႇမႃး ၶႃႈတေလၢတ်ႈၼႂ်းၵုမ်ႇၼီႇ။ ၵုမ်ႇၼီႇၼႆႉ ပေႃးၶဝ်တင်ႈၵုမ်ႇၼီႇ ဝႃႈၶဝ်တေႁပ်ႉလႆႈ ၼႂ်းမိူင်းထႆး ၼႂ်းၵူႈတီႈယဝ်ႉ ၶဝ်တေႁဵတ်းပၼ်ပီႈၼွင်ႉၶဝ် ယုမ်ႇယမ် ဢမ်ႇၶႂ်ႈႁႂ်ႈပီႈၼွင်ႉၶဝ်ယူႇတီႈလႂ်တီႈၼိုင်ႈ ၺႃးလွၵ်ႇ ၺႃးၵဝ်း ၺႃးၵူတ်ႉ ၺႃးၵူင်ၵိၼ်ၼေႃႈ။ တေၼႄႉၼမ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ၵမ်ႈၽွင်ႈ ၼႂ်းတိၵ်ႉတွၵ်ႉၵေႃႈ ထၢမ်လွင်ႈ ယဝ်ႉၵေႃႈ ၶႂ်ႈၽၢၵ်ႇလွင်ႈ ယူႇထုပ်ႉ ၶႃႈၸၢႆးပွႆးၵႅဝ်ႈၶႃႈၼေႃႈ၊ ယူႇထုပ်ႉၶႃႈၼႃႇ။ ပီႈၼွင်ႉၶဝ်တိတ်းတၢမ်းၶႃႈလႆႈလၢႆၸွင်ႈတၢင်းၶႃႈၼႃႇ၊ တိတ်းတၢမ်းတၢင်းယူႇထုပ်ႉ တိတ်းတၢမ်းတၢင်းတိၵ်ႉတွၵ်ႉ တိတ်းတၢမ်းတၢင်းၾဵတ်ႉ တိတ်းတၢမ်းတၢင်းၽဵတ်ႉ ၼႆၶႃႈၼေႃႈ။ ၶႃႈမီးလၢႆတီႈလၢႆတၢင်းၶႃႈၼႃႇ။ ဢၼ်ၼႆႉၶႃႈ ယူႇထုပ်ႉၶႃႈ၊ ယူႇထုပ်ႉၶႃႈ ၸၢႆးပွႆးၵႅဝ်ႈၼေႃႈ ၼႃႇ။ ဢဝ်ဢွၵ်ႇပႆလႄႈ ၵမ်းၼႆႉ ၼႂ်းမိူဝ်ႈၵႆႈၶႃႈ တိုၵ်ႉလူင်းမႂ်ႇမႂ်ႇၵၼ်ၼေႃႈ။ ဢၼ်ၼႆႉ ၸိုဝ်ႈၶျွင်ႈယူႇထုပ်ႉၶႃႈ ၸၢႆးပွႆးၵႅဝ်ႈၼေႃႈ။ ၼႆႉ ၸိုဝ်ႈၶျွင်ႈယူႇထုပ်ႉၶႃႈ ၸၢႆးပွႆးၵႅဝ်ႈၼေႃႈ၊ သျၢၼ်သတဵတ်ႉၶျႅၼ်ႇၼႄႇ ၼႆၶႃႈၼေႃႈ၊ သျၢၼ်သတဵတ်ႉၶျႅၼ်ႇၼႄႇ။ ၽၢၵ်ႇပီႈၼွင်ႉၶဝ် မႃးတိတ်းတၢမ်းပၼ်ဢိတ်းၶႃႈၼေႃႈ၊ မႃးတိတ်းတၢမ်းပၼ်ဢိတ်း။ မီးၶၢဝ်ႇငၢဝ်း လွင်ႈဝတ်းလွင်ႈဝႆး လွင်ႈၸိူင်ႉႁိုဝ် ၶႃႈတေလူင်းပၼ်ၶႃႈၼႃႇ။ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇလွင်ႈဝတ်းလွင်ႈဝႆး ၶၢဝ်ႇၸႃႉၸိူဝ်းၼႆႉ တေလူင်းပၼ်ပီႈၼွင်ႉၶဝ်ၼေႃႈ၊ သျၢၼ်သတဵတ်ႉၶျႅၼ်ႇၼႄႇ။ ပီႈၼွင်ႉၶဝ် တႅမ်ႈလူင်းၵႂႃႇဝႃႈ ၸၢႆးပွႆးၵႅဝ်ႈၼႆ တၢင်းလိၵ်ႈထႆးၵေႃႈ တေၶိုၼ်ႈမႃးၼႂ်းယူႇထုပ်ႉၶႃႈၼႃႇ။ ဢၼ်ၼႆႉ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပၼ်ၵၼ်။ ၼႂ်းၽဵတ်ႉၼႆႉ ၽဵတ်ႉသွင်ၽဵတ်ႉၶႃႈ ႁပ်ႉပီႈၼွင်ႉၶဝ် ပဵၼ်တႆးၵေႃႉပဵၼ်ၽိူၼ်ႇထႅင်ႈဢမ်ႇလႆႈ၊ မၼ်းတဵမ် 5,000 ၵေႃႉ၊ ၾဵတ်ႉပုၵ်ႉမၼ်းပၼ် 5,000 ၵေႃႉဝႆႉၶႃႈၼႃႇ။ ဢမ်ႇၼၼ် ၶဝ်ၵေႃႈတိတ်းတၢမ်းၼႂ်းတိၵ်ႉတွၵ်ႉၵေႃႈလႆႈ၊ ႁိုဝ်ဝႃႈ ၶဝ်တိတ်းတၢမ်းၼႂ်းၽဵတ်ႉၶႃႈ ၸၢႆးပွႆးၵႅဝ်ႈၵေႃႈလႆႈ၊ ႁိုဝ်ဝႃႈ မႃးတိတ်းတၢမ်းၼႂ်းၶျွင်ႈယူႇထုပ်ႉၶႃႈ ၸၢႆးပွႆးၵႅဝ်ႈၵေႃႈလႆႈၼႃႇၶႃႈၼေႃႈ။ ၶျွင်ႈယူႇထုပ်ႉၶႃႈၼေႃႈ။ ၼႆႉ လူဝ်ႇၵူဝ်ႇယူႇထုပ်ႉၶႃႈၶႃႈၼေႃႈ။ ၼႆႉၶႃႈ ယူႇထုပ်ႉ သျၢၼ်သတဵတ်ႉၶျႅၼ်ႇၼႄႇ ၼႆႉၶႃႈၼေႃႈ။ ၼႆႉၶႃႈ ပၼ်ပီႈၼွင်ႉၶဝ်တူၺ်းလီလီၼႃႇ။ ၼႆႉ သျၢၼ်သတဵတ်ႉၶျႅၼ်ႇၼႄႇ လူဝ်ႇၵူဝ်ႇယူႇထုပ်ႉၶႃႈၶႃႈၼေႃႈ။ ၼႆႉ ၸိုဝ်ႈၶျွင်ႈၶႃႈ ၵမ်းလဵဝ်ၼႆႉၶႃႈ သျၢၼ်သတဵတ်ႉၶျႅၼ်ႇၼႄႇ။ ၽၢၵ်ႇပီႈၼွင်ႉၶဝ်တိတ်းတၢမ်းၶႃႈၼႃႇ။ ၽၢၵ်ႇပီႈၼွင်ႉၼႂ်းၾဵတ်ႉပုၵ်ႉၶဝ် တိတ်းတၢမ်းၶႃႈ၊ တိတ်းတၢမ်းၶႃႈ လၢႆလၢႆၶျွင်ႈတၢင်းၶႃႈၼႃႇ။ တိတ်းတၢမ်းတၢင်းယူႇထုပ်ႉၵေႃႈလႆႈ၊ တိတ်းတၢမ်းတၢင်းၾဵတ်ႉပုၵ်ႉၵေႃႈလႆႈ။ ၾဵတ်ႉပုၵ်ႉ မီးသွင်ၾဵတ်ႉပုၵ်ႉ၊ ၶုၼ်ပွႆး သတႃးသၼ်းသၢႆး ယဝ်ႉၵေႃႈ မွၵ်ႇၵွၼ်ႇ ယဝ်ႉၵေႃႈ ၽဵတ်ႉ လႄႈၵေႃႈ ၽဵတ်ႉၵေႃႈ ၶုၼ်ပွႆး သတႃးသၼ်းသၢႆး မိူၼ်ၵၼ်။ ၽဵတ်ႉၼႆႉ တိတ်းတၢမ်းလႆႈ မီးတဵမ်ၶႃႈ၊ တိတ်းတၢမ်းလႆႈတဵမ်တီႈၶႃႈၼေႃႈ။ ၽဵတ်ႉၶႃႈၼႃႇ ၽဵတ်ႉၶႃႈၼေႃႈ။ ယူႇထုပ်ႉၼႆႉၵေႃႈ မိူၼ်ၵၼ် တိတ်းတၢမ်းလႆႈ၊ လႄႈၵေႃႈ တိၵ်ႉတွၵ်ႉၶႃႈၵေႃႈ တိတ်းတၢမ်းလႆႈၼႃႇၶႃႈၼေႃႈ။ ၵမ်းတေပၼ်ၶဝ်ႈတူၺ်း ၾဵတ်ႉပုၵ်ႉၶႃႈၼေႃႈ၊ ၾဵတ်ႉပုၵ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ၾဵတ်ႉပုၵ်ႉၶႃႈ ၶႃႈထႅင်ႈဢၼ်ၼေႃႈ။ ဢၼ်ၼႆႉ တၢင်းလိၵ်ႈထႆးႁွင်ႉဝႃႈ မွၵ်ႇၵွၼ်ႇ ၼႆၶႃႈၼေႃႈ။ ဢၼ်ၼႆႉ ၾဵတ်ႉပုၵ်ႉ ႁုပ်ႈပရူဝ်ႇၾၢႆႇၵေႃႈ မိူၼ်ၸိူင်ႉၼၼ် ၵူၼ်းတၢင်းလင်ၵေႃႈ ပဵၼ်ၵူၼ်း ယူႇၼႂ်းၸုမ်းႁႅင်းၵၢၼ်ယၢၼ်မိူင်းၼႆႉၶႃႈၼႃႇ။ မိူဝ်ႈၶႃႈႁဵတ်းၵၢၼ်ၵဵဝ်ႇၵပ်းလွင်ႈ သုၼ်ႇလႆႈသုၼ်ႇပဵၼ် ၵဵဝ်ႇၵပ်းလွင်ႈၵူတ်းမၢႆ ၵဵဝ်ႇၸွႆႈလိူဝ်ပီႈၼွင်ႉၶဝ်ၼၼ်ႉၼႃႇ။ ၼႆႉၶႃႈ ဢၼ်ၼႆႉၽဵတ်ႉမွၵ်ႇၵွၼ်ႇၶႃႈၼေႃႈ။ ၵမ်းတေပၼ်တူၺ်းထႅင်ႈၽဵတ်ႉၶွင်ၶုၼ်ပွႆး သတႃးသၼ်းသၢႆးၶႃႈၼႃႇ။ ၽဵတ်ႉဢၼ်ၼႆႉၵေႃႈ တဵမ်မိူၼ်ၵၼ်ၶႃႈ၊ တႆးၵေႃႉတဵမ်မိူၼ်ၵၼ်။ မၼ်းမီးၼမ်ၼႃႇၶႃႈ ပီႈၼွင်ႉၶဝ် ၵႂႃႇယဝ်ႉ ၵႂႃႇၺႃးလွၵ်ႇ ၵႂႃႇၺႃးၵူတ်ႉၵိၼ် ၵႂႃႇၺႃးၵဝ်းၵိၼ် ၵႂႃႇၺႃးၵူင်ၵိၼ်ၼေႃႈ။ ၵမ်းလိုၼ်းသုတ်းမႃးၵေႃႈ မႃးယွၼ်းတၢင်းၸွႆႈထႅမ်၊ ယွၼ်းတၢင်းၸွႆႈထႅမ်ယဝ်ႉ မၼ်းၵေႃႈ ၽဵတ်ႉၶုၼ်ပွႆး သတႃးသၼ်းသၢႆးၵေႃႈ တေလၢႆႉသူတ်းယူႇ မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်ၽဵတ်ႉၶႃႈထႅင်ႈ၊ ဢၼ်ၼႆႉလဵၼ်ႈမႃးႁိုင်ၼႃႇ၊ ဢၼ်တီႈလၢႆႉသူတ်းယူႇ မိူဝ်ႈလဵဝ်ၼႆႉၶႃႈၼေႃႈ။ ၼႆႉ ၽဵတ်ႉၶုၼ်ပွႆး သတႃးသၼ်းသၢႆး ၼႆႉၶႃႈၼေႃႈ။ ၼႆႉၶႃႈ ၼႆႉပဵၼ်ၽဵတ်ႉၶႃႈၼေႃႈ။ ႁဝ်းတေပၼ်တူၺ်းပီႈၼွင်ႉၶဝ် ၵဵဝ်ႇၵပ်းလွင်ႈ တီႈပူၼ်ႉမႃးဝႃႈ ၶႃႈႁဵတ်းသင်ၽွင်ႈ ၼႆၼၼ်ႉၼႃႇၶႃႈၼႃႇ၊ တေပၼ်တူၺ်းၵၼ်ၼေႃႈ ၼႃႇၶႃႈ။ ဢၼ်ၼႆႉ မိူဝ်ႈႁဵတ်းၵၢၼ်ယူႇၼႂ်းၸုမ်းၶႃႈၼေႃႈ။ ၵမ်းၶႃႈၼေႃႈ။ ၵမ်းၼၼ်ႉ ဢၼ်ၼႆႉၵေႃႈ ႁၢင်ႈၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း။ ဢၼ်ၼႆႉၵေႃႈ မိူဝ်ႈၼၼ်ႉ ပီႈၸၢႆးဢုမ်ႈၶိူဝ်း ပဵၼ်ႁူဝ်ပဝ်ႈၸုမ်းႁႅင်းၵၢၼ်ဝႆႉၼႃႇၶႃႈၼေႃႈ။ ဢၼ်ၼႆႉ ၸဝ်ႈၸၢင်းၼေႃႇၶမ်း ယူႇလမ်းပုၼ်း ၵေႃႈပဵၼ်လုၵ်ႈၸုမ်းႁႅင်းၵၢၼ်ယၢၼ်မိူင်းမိူၼ်ၵၼ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈႁဝ်းၶႃႈႁဵတ်းပၢင်ၵုမ်ၵၼ်လႄႈ လႆႈ ၸဝ်ႈၸၢင်းၼေႃႇၶမ်းၵေႃႈ လႆႈတၢင်းၸွႆႈထႅမ် ၸွႆႈထႅမ်ပၼ်ၶိုၼ်း တင်းၸုမ်းႁႅင်းၵၢၼ်ယၢၼ်မိူင်းၶိုၼ်းၼႃႇၶႃႈၼေႃႈ။ ၵမ်းၵေႃႈ တေပၼ်ၼႄၵႂႃႇထႅင်ႈၶႃႈ၊ မီးလၢႆဢၼ်ၶႃႈ။ ၵမ်းႁဝ်းၶႃႈ ၵမ်းႁဝ်းၶႃႈၵေႃႈ ၸွမ်းၵၼ်လွႆးလွႆးၶႃႈၼေႃႈ။ ဢၼ်ၼႆႉ မိူဝ်ႈႁဝ်းၶႃႈလႆႈၵႂႃႇ ၸႅၵ်ႇၼင်သိုဝ်ၼေႃႈ၊ ၸႅၵ်ႇ ပိူၼ်ႈႁွင်ႉဝႃႈ ၵႂႃႇပၼ်လၢႆလၢႆၼေႃႈ၊ ၸႅၵ်ႇပၼ်လၢႆလၢႆ ပပ်ႉမၢႆမီႈ ႁဵၼ်းႁူႉၵဵဝ်ႇၵပ်းလွင်ႈၵူတ်းမၢႆႁႅင်းၵၢၼ်ၶႃႈၼေႃႈ။ ၼႃႇၶႃႈၼႃႇ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း สหพันธ์คนงานข้ามชาติ ၼႃႇၶႃႈၼေႃႈ။ ဢၼ်ၼႆႉ တီႈဝၢင်းၼိူဝ်တူဝ်ႉၼႆႉ ပဵၼ်ပပ်ႉၵဵဝ်ႇၵပ်းလွင်ႈၵူတ်းမၢႆ လွင်ႈႁေႃႈလူတ်ႉႁေႃႈၵႃး လွင်ႈၵူတ်းမၢႆ လွင်ႈႁႅင်းၵၢၼ်ၵဵဝ်ႇၶွင်ႈ တင်းသဵင်ႈတင်းမူတ်း ၼႃႇၶႃႈၼေႃႈ။ ၸႃႉၸိူဝ်းၼႆႉ ၼႃႇၶႃႈၼေႃႈ။ ၵမ်းၶႃႈ။ ၶႅၵ်ႇလီပၢင်ၸႃႉ ႁဝ်းၵေႃႈၵႂႃႇႁူမ်ႈၶႃႈၼေႃႈ တီႈပူၼ်ႉမႃးၼႃႇၶႃႈၼႃႇ။ ၵမ်းၶႃႈၼေႃႈ ၵမ်း မီးလွင်ႈၵဵဝ်ႇၵပ်းလွင်ႈႁဵတ်းဝတ်းႁဵတ်းဝႂ် ၸတ်းႁႃၵၢၼ်သူင်ႇမႃးၼႆႉလႄႈၶႃႈၼေႃႈ။ ၵမ်းတေပၼ်ပီႈၼွင်ႉၶဝ်တူၺ်းၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈႁဝ်းၶႃႈလႆႈၵႂႃႇတုၵ်းယွၼ်း ၶႃႈၼေႃႈ။ လႆႈၵႂႃႇတုၵ်းယွၼ်းမိူဝ်ႈတီႈသႃလႃးၵၢင်ၼေႃႈ၊ ၵႂႃႇတုၵ်းယွၼ်းတီႈသႃလႃးၵၢင် ဢၼ်ၼႆႉၵေႃႈ ၵႂႃႇတၢင်ႇယွၼ်းထိုင်ၽူႈဝႃႈၼေႃႈ လွင်ႈပီႈၼွင်ႉၶဝ်ႁဵတ်းၵၢၼ်ၵေႃႇသၢင်ႈၼေႃႈ၊ ႁဵတ်းၵၢၼ်ၵေႃႇသၢင်ႈ ဢမ်ႇလႆႈယိပ်းတလပ်းမဵတ်ႉ ဢမ်ႇလႆႈယိပ်းၶွၼ်ႉ ဢမ်ႇလႆႈပဵၼ်သၢင်ႈ ဢမ်ႇလႆႈမိူၼ်ၼၼ်ၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပႃးပီႈၼွင်ႉႁႅင်းၵၢၼ်ႁဝ်းၶဝ် ၵႂႃႇတုၵ်းယွၼ်း ၵႂႃႇတၢင်ႇယွၼ်း ၵႂႃႇယိုၼ်ႈၼင်သိုဝ် ၵႂႃႇလဵၵ်ႉလွင်ႉၼေႃႈ တေႃႇၽူႈဝႃႈ။ ၵူႈဝၼ်းၼႆႉ ပီႈၼွင်ႉၶဝ်ၵေႃႈ ပဵၼ်သၢင်ႈၶိုၼ်ႈမႃးလႆႈ ယိပ်းတလပ်းမဵတ်ႉလႆႈၼေႃႈ။ ၼႆႉၶႃႈ မိူဝ်ႈၵႂႃႇတုၵ်းယွၼ်း ၵႂႃႇတၢင်ႇယွၼ်းမိူဝ်ႈၼၼ်ႉၼႃႇ မိူဝ်ႈပူၼ်ႉမႃးၶႃႈၼႃႇ။ ဢၼ်ၼႆႉၵေႃႈ ၽၢႆႇၵူတ်းမၢႆၼေႃႈ ၼႆႉတင်းၸဝ်ႈၼႃႈတီႈတႆး လႄႈ ၸဝ်ႈၼႃႈတီႈထႆးၶႃႈၼေႃႈ။ ၶႃႈၵေႃႈလႆႈထၢႆႇႁုပ်ႈပဵၼ်တီႈမၢႆတွင်း။ ဢၼ်ၼႆႉၵေႃႈ ၸဝ်ႈၼႃႈတီႈ ႁိုဝ်ဝႃႈ မူႇၼိထိ ၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ် ပုၵ်းပွင်ၵူၼ်း ႁိုဝ်ဝႃႈ မူႇၼိထိ HRDF สิทธิมนุษยชน ၼႃႈၶႃႈၼေႃႈ။ မိူဝ်ႈၼၼ်ႉၵေႃႈ လႆႈႁဵတ်း လႆႈႁဵၼ်းႁူႉ ၽိုၵ်းၽွၼ်ႉၵူတ်းမၢႆၸွမ်းၵၼ် ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈမၢႆတွင်း ထၢႆႇႁုပ်ႈဝႆႉ ၼႃႈၶႃႈၼေႃႈ။ ၶႂ်ႈလႆႈပပ်ႉလိၵ်ႈၵူတ်းမၢႆၼႃႈၶႃႈ မီးၶႃႈ၊ ပပ်ႉလိၵ်ႈၵူတ်းမၢႆၵေႃႈမီးၼႃႈၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ၊ ဢၼ်ၼႆႉၵေႃႈ ပီႈၼၢင်းၵေႃႉပီႈပီႈၼႆႉ မိူဝ်ႈၼၼ်ႉၵေႃႈ ၺႃးထုၵ်ႇလွၵ်ႇၵဝ်းငိုၼ်းၼေႃႈ၊ ပိူၼ်ႈၵူတ်ႉၵူင်ငိုၼ်းၵိုၼ်း။ ဢၼ်ၼႆႉၵေႃႈ လႆႈၵႂႃႇတုၵ်းယွၼ်း လႆႈၵႂႃႇတၢင်ႇယွၼ်းပၼ် လႆႈၵႂႃႇထမ်းၶတီးပၼ် လိူၼ်းလိူင်ႈပၼ် လႆႈငိုၼ်းၶိုၼ်းမႃး ယဝ်ႉၵေႃႈ ၶဝ်ဢဝ်ငိုၼ်းၸွႆႈလိူဝ်ၶိုၼ်း တင်းၸုမ်းႁူမ်ႈတုမ်ႁႅင်းၵၢၼ်ဢၼ်မိူင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼၼ်ႉၵေႃႈ ၶႃႈပဵၼ်လွင်ႈပရထၢၼ်းဝႆႉၼႆႉၶႃႈၼေႃႈ၊ ပဵၼ်ၵႅမ်ႁူဝ်ပဝ်ႈၸုမ်းႁူမ်ႈတုမ်ႁႅင်းၵၢၼ်ဢၼ်မိူင်းဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပပ်ႉၵဵဝ်ႇၵပ်းလွင်ႈၵူတ်းမၢႆ လွင်ႈမၢႆမီႈၼႆႉ တေမီးတင်းလိၵ်ႈတႆး လိၵ်ႈထႆးၶႃႈၼေႃႈ၊ လိၵ်ႈမၢၼ်ႈ တေမီးယူႇၶႃႈ။ ဢၼ်ၼႆႉ မိူဝ်ႈႁဝ်းၶႃႈလႆႈႁဵၼ်းႁူႉဢူပ်းရူမ်းၸွမ်းၵၼ် ၼႂ်းမႁႃလႆးမႄႈၸူဝ်ႉ ဢၼ်ၼႆႉၵေႃႈ ဢုပ်ႇလွင်ႈၵူၼ်းဢသၢၵ်ႈ 50 55 တႃႇတေတေႃႇဝတ်းတေႃႇဝႂ် တႃႇတေယူႇၵႂႃႇလႆႈၼႂ်းမိူင်းထႆးၼႆႉၶႃႈၼေႃႈ၊ ဢုပ်ႇတင်းၼၵ်ႉၵူတ်းမၢႆ ၽူႈလူင်ႉလႅၼ်ႇၵူတ်းမၢႆၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈႁူင်းႁဵၼ်းၸၼ်ႉၸွမ်ၵဵင်းမႆႇၼႆႉၶႃႈၼေႃႈ၊ ႁိုဝ်ဝႃႈ မႁႃလႆးမႄႈၸူဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈမၢႆတွင်းမိူဝ်ႈၵႂႃႇၼႆႉၶႃႈၼေႃႈ၊ တီႈၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉ ႁွင်ႈၵၢၼ်ၸုမ်းႁူမ်ႈတုမ်ႁႅင်းၵၢၼ်လႅၼ်မိူင်း ႁိုဝ်ဝႃႈ ႁွင်ႈသုၼ်ႁဝ်းၶႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၸၢႆးသၢႆမၢဝ်းၵေႃႈ ယၢမ်ႈႁွတ်ႈမႃးထိုင်ၼႆႉၶႃႈၼေႃႈ။ ပီႈၸၢႆးသၢႆမၢဝ်းၵေႃႈ ယၢမ်ႈမႃးလႄႇ မႃးႁွတ်ႈမႃးထိုင်ၼႆႉၶႃႈၼေႃႈ။ ဢၼ်ၼႆႉ တီႈသုၼ်ႁွင်ႈၵၢၼ်ၸုမ်းႁူမ်ႈတုမ်ႁႅင်းၵၢၼ်လႅၼ်မိူင်းၼႆႉၶႃႈၼေႃႈ။ ဢၼ်ၼႆႉ ပီႈၸၢႆးသၢႆမၢဝ်း တီႈသႂ်ႇသိူဝ်ႈလမ်ၼႆႉၶႃႈ လႆႈထၢႆႇႁုပ်ႈဝႆႉပဵၼ်တီႈမၢႆတွင်းၼႆႉၶႃႈၼေႃႈ။ ဢၼ်ၼႆႉ ၽွင်းမိူဝ်ႈယူႇၼႂ်းႁွင်ႈၵၢၼ်ပရၸုမ်းၼႆႉၶႃႈၼေႃႈ၊ ယူႇၼႂ်းပၢင်ၵုမ် ပၢင်ၽိုၵ်းၽွၼ်ႉဢူပ်းရူမ်းၼႆႉၶႃႈၼေႃႈ၊ ၵဵဝ်ႇၵပ်းလွင်ႈၵူတ်းမၢႆ တီႈမႁႃဝိတ်ႉထယႃးလႆးၵဵင်းမႆႇၼႆႉၶႃႈၼေႃႈ၊ ႁိုဝ်ဝႃႈ ႁူင်းႁဵၼ်းၸၼ်ႉၸွမ်ၵဵင်းမႆႇၼႆႉၶႃႈၼေႃႈ၊ တိုၵ်းသွၼ်လိၵ်ႈၵဵင်းမႆႇၼႆႉၶႃႈၼေႃႈ။ ဢၼ်ၼႆႉ မိူဝ်ႈလႆႈတၢင်ႇလၢတ်ႈၶေႃႈၵႂၢမ်းတေႃႇၽူႈလူင်ႉလႅၼ်ႇၼေႃႈ၊ ဢမ်ႇဝႃႈတေပဵၼ် ၼၵ်ႉဝိၸႃႇၵၢၼ် ၽူႈလူင်ႉလႅၼ်ႇၵူတ်းမၢႆၼႂ်းမိူင်းထႆး ဢႃႇၸၢၼ်ႇ ႁိုဝ်ဝႃႈ တီႈပဵၼ်ၽၢႆႇၸတ်းႁႃၵၢၼ် ႁွင်ႈၵၢၼ်ပရၵၼ်သင်ၶူမ်း ႁိုဝ်ဝႃႈ ၵွင်ထုၼ်းငိုၼ်းသၢႆတႅၼ်း ႁိုဝ်ဝႃႈ ပရၵၼ်သင်ၶူမ်း ႁိုဝ်ဝႃႈ ၸတ်းႁႃငၢၼ်း သဝၢတ်ႇတီႇၵၢၼ်ၶုမ်ႉၶွင်းရႅင်းငၢၼ်း ၽူႈဝႃႈ ဢမ်ႇဝႃႈတေပဵၼ် ၼႃႇယူၵ်ႉထဵတ်ႉသပၢၼ်း ဢီႈသင် ၵဵဝ်ႇၵပ်းၵူၼ်းလူင်ၼႂ်းမိူင်းထႆးၼေႃႈ ၶဝ်ႁပ်ႉထွမ်ႇႁဝ်း ႁဝ်းၵေႃႈလၢတ်ႈၼႄလွင်ႈပၼ်ႁႃႁႅင်းၵၢၼ် ဝႃႈပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၼႂ်းၸႂ်တီႈႁဝ်းမီး ႁဝ်းၵေႃႈလၢတ်ႈၵႂႃႇၼႆၶႃႈၼေႃႈ။ မီးထႅင်ႈၼမ်ယူႇၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလႆႈၶဝ်ႈဢူပ်းရူမ်း ၽိုၵ်းၽွၼ်ႉၵူတ်းမၢႆၸွမ်းၵၼ် မိူၼ်ၵၼ်ၶႃႈ တင်းပီႈၼွင်ႉၸၢဝ်းၶိူဝ်းၼႆႉၼေႃႈ ဢမ်ႇဝႃႈတေပဵၼ်ၸၢဝ်းၶိူဝ်းမၢၼ်ႈ တင်းမႁႃႇသႆးၵေႃႈလီ ပီႈၼွင်ႉၸၢဝ်းၶိူဝ်းယၢင်းၵေႃႈလီၼႃႇ ပဵၼ်တူဝ်တႅၼ်းႁဝ်းၶႃႈ မီးၶွင်တွၼ်ႈပၼ်ၵၼ်ၼႃႇၶႃႈၼေႃႈ။ မိူဝ်ႈလႆႈၶဝ်ႈဢူပ်းရူမ်းႁဵၼ်းႁူႉမၢႆမီႈၸွမ်းၵၼ် 2 ဝၼ်း 2 ၶိုၼ်းၼႃႇၶႃႈၼေႃႈ။ ၼႆႉၵေႃႈ ဢဝ်မႃးၼႄပီႈၼွင်ႉၶဝ်ၼႃႇၶႃႈၼေႃႈ။ ပေႃး ပေႃးၶႂ်ႈလႆႈပပ်ႉလိၵ်ႈၵူတ်းမၢႆ တေလႆႈတိတ်းတေႃႇတီႈတၢင်းလႂ်ၶႃႈ။ မႃးႁႃၶႃႈ ၸၢႆးပႃႈၵႅဝ်ႈၵေႃႈလႆႈၶႃႈ။ မႃးႁႃၶႃႈ ၸၢႆးပႃႈၵႅဝ်ႈၵေႃႈလႆႈ မီးၶႃႈၼေႃႈ မီးဝႆႉၶႃႈ။ ဢၼ်ၼႆႉ မိူဝ်ႈၽွင်းပီႈၼွင်ႉၶဝ် မိူဝ်းႁဵတ်းၽၢတ်ႉသပွတ်ႉ တီႈမႄႈသၢႆၶႃႈၼေႃႈ။ မိူဝ်းဢဝ်သီၶဵဝ် ပဵၼ်သီလိူင်ၵေႃႈ လႆႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးပႃႈၵႅဝ်ႈၵေႃႈ ပႃးပီႈၼွင်ႉၶဝ် မိူဝ်းႁဵတ်းၼေႃႈ မိူဝ်ႈၼၼ်ႉၼေႃႈ။ ဢၼ်ၼႆႉ မိူဝ်ႈၽွင်းပဵၼ်တီႇၸေႇၶႃႈၼေႃႈ ၸတ်းလၢႆးၵၢၼ်ဝိထယု တီႈၸဵတ်းယွတ်ႈပုၼ်ႉၶႃႈၼေႃႈ တၢင်းၸၢင်ႉၶႅၼ်ႇပုၼ်ႉ လၢႆးၵၢၼ် FM 99.5 ၼေႃႈ .50 ၼႆၶႃႈၼေႃႈ 99.50 ၼႆႉ ဢွၵ်ႇလၢႆးၵၢၼ် ၵဵဝ်ႇၵပ်းလွင်ႈႁႅင်းၵၢၼ်ၼႃႇ ႁႅင်းၵၢၼ်ယၢၼ်မိူင်း ၵဵဝ်ႇၵပ်းလွင်ႈၵူတ်းမၢႆ မၢႆမီႈႁႅင်းၵၢၼ် လွင်ႈတူင်ႉၼိုင် ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း ၸိူဝ်းၼႆႉ လွင်ႈလႆႈၸွႆႈထႅမ် ၸိူဝ်းၼႆႉ လွင်ႈယူႇၵိၼ်ၵႂႃႇ လွင်ႈလၢႆးငၢၼ်းတူဝ် လွင်ႈဢီႈသင် ၵူႈလွင်ႈၵူႈလွင်ႈၼေႃႈ။ မိူဝ်ႈၼၼ်ႉ လႆႈၸတ်းလၢႆးၵၢၼ်ပဵၼ်တီႇၸေႇယူႇၼႆၶႃႈၼေႃႈ။ ဢၼ်ထႅင်ႈၵေႃႉၼၼ်ႉၵေႃႈ ပဵၼ်တီႇၸေႇတူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈၶႃႈၼႆလႄႈ ၸတ်းလၢႆးၵၢၼ်ဝိထယုၸွမ်းၵၼ်ၼႆ မိူဝ်ႈၼၼ်ႉၶႃႈၼေႃႈ။ ၶၢဝ်းတၢင်း 6 မူင်းၵၢင်ၶမ်ႈ ထိုင် 8 မူင်းၵၢင်ၶမ်ႈၼႆၶႃႈၼေႃႈ။ 6 မူင်းထိုင် 2 ထုမ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢမ်ႈႁဵတ်းလၢႆးၵၢၼ်ဢွၵ်ႇဝိထယုမႃးယဝ်ႉၼႆၶႃႈၼေႃႈ။ ဝႃႈတေၵႂႃႇၶဝ်ႈႁူမ်ႈမုၵ်ႉၸုမ်းၼႆၵေႃႈ လႆႈၵႂႃႇၶဝ်ႈႁူမ်ႈၶႃႈၼေႃႈ။ မိူဝ်ႈၽွင်းမုၵ်ႉၸုမ်းၸၢဝ်းၶိူဝ်းတႆးလိူၵ်ႈ မုၵ်ႉၸုမ်းၸၢဝ်းၶိူဝ်းတႆးလိူၵ်ႈတင်ႈႁူဝ်ပဝ်ႈၼႆၵေႃႈ လႆႈၵႂႃႇၶဝ်ႈႁူမ်ႈ။ ဢၼ်ၼႆႉတေမီးၼၢင်းမူၺ်ၽူး ပီႈၸၢႆးလိူၼ်ၶမ်းၼေႃႈ လႆႈထၢႆႇႁူပ်ႉဝႆႉပဵၼ်တီႈမၢႆတွင်း မိူဝ်ႈႁဝ်းၶႃႈႁူပ်ႉထူပ်းၵၼ်ၼႆၶႃႈၼေႃႈ။ ဢၼ်ၼႆႉတီႈဝတ်ႉလွၼ်းၸၼ် ၵဵင်းမႆႇ မိူဝ်ႈၽွင်းမုၵ်ႉၸုမ်းၸၢဝ်းၶိူဝ်းတႆးလိူၵ်ႈတင်ႈႁူဝ်ပဝ်ႈၼႆၶႃႈၼေႃႈ။ ၵမ်းၼၼ်ႉ ၶႃႈတႃႇတေမႃးလွၵ်ႇၵိၼ်ၵဝ်းၵိၼ် ပီႈၼွင်ႉၶဝ်ငၢႆႈငၢႆႈၼႆႉ ၶႃႈဢမ်ႇႁဵတ်းလေႃႇ။ ၶႃႈၵေႃႈပဵၼ်ၵူၼ်းတီႈယၢမ်ႈႁဵတ်းၵၢၼ်ၵဵဝ်ႇၵပ်းလွင်ႈၼႆႉမႃး။ ဢၼ်ၼႆႉၵေႃႈ မိူဝ်ႈၸုမ်းၶၢဝ်ႇတႆးၼေႃႈ ၸုမ်းၶၢဝ်ႇတႆး ႁွင်ႈၵၢၼ်ၶၢဝ်ႇတႆး ၸုမ်းၼိုင်ႈ ၶၢဝ်ႇတႆး ထီႇဝီႇတႆးဢွၼ်ႇလၢႆးၼႆႉၼေႃႈ မႃးသမ်ၽၢတ်ႈ ႁိုဝ်ဝႃႈ မႃးတွင်ႈထၢမ်ၶႃႈဝႃႈ မိူဝ်ႈႁဝ်းၶႃႈလႆႈၵႂႃႇၽိုၵ်းၽွၼ်ႉ လႆႈၵႂႃႇဢူပ်းရူမ်း လႆႈၵႂႃႇႁဵၼ်းႁူႉ ၵဵဝ်ႇၵပ်းလွင်ႈမၢႆမီႈ ၵဵဝ်ႇၵပ်းၵႄႈၶႆ ၵဵဝ်ႇၵပ်းလွင်ႈၼႃႈၵၢၼ်ပီႈၼွင်ႉၶဝ် ၵၢၼ်တူၵ်းယွၼ်း ၵၢၼ်တၢင်ႇယွၼ်း ၵၢၼ်လၢတ်ႈၼႄ ၵၢၼ်သထွၼ်ႉပၼ်ႁႃ ၸိူဝ်းၼႆႉၵူႈလွင်ႈလွင်ႈ ၼႄ ၽၢႆႇၵူတ်းမၢႆမိူင်းထႆး ၽၢႆႇၵူၼ်းလူင်မိူင်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼွင်ႉၼၵ်ႉၶၢဝ်ႇတႆး မႃးသမ်ၽၢတ်ႈၶႃႈ ၸၢႆးပွႆးၵႅဝ်ႈၼႆၶႃႈၼေႃႈ တီႈႁေႃပၸုမ်း မေႃးသေႃးၼႆၶႃႈၼေႃႈ ႁွင်ႈပၢင်ၵုမ် ႁွင်ႈဢူပ်းရူမ်းၼႆၶႃႈၼေႃႈ ပၢင်ၵုမ်ႁဝ်းၶႃႈ တီႈမႁႃဝိထယႃးလႆးၵဵင်းမႆႇၼႆၶႃႈၼေႃႈ ဢၼ်ၼႆႉၶႃႈ။ ဢၼ်ၼႆႉ ပီႈၼွင်ႉတီႈၶဝ်ႈႁူမ်ႈ ဢၼ်ၼႆႉ ပီႈၼွင်ႉတီႈၶဝ်ႈႁူမ်ႈၵၼ်ၼေႃႈ ၶဝ်ႈႁူမ်ႈ ပၢင်ၽိုၵ်းၽွၼ်ႉ ပၢင်ဢူပ်းရူမ်း ထွမ်ႇငိၼ်းၸွမ်းၵၼ် လႅၵ်ႈပဵၼ်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉတီႈၶဝ်ႈႁူမ်ႈ ၵေႃႈႁဵၼ်းႁူႉ ဢၼ်ၼႆႉၵေႃႈ ၸႂ်ႉၶၢဝ်းတၢင်း 2 ဝၼ်းမိူၼ်ၵၼ်ၶႃႈ 2 ဝၼ်းၼေႃႈ ၸႂ်ႉၶၢဝ်းတၢင်း 2 ဝၼ်း တႃႇတေလႅၵ်ႈပဵၼ်ႇၼေႃႈ။ ဝႃႈတေပဵၼ်ဝၼ်းရႅင်းငၢၼ်းႁႅင်ႇၸၢတ်ႈ ဝၼ်းၵမ်ႇမၵွၼ်းသႃၵူၼ်း ဝၼ်းရႅင်းငၢၼ်းၸႃႉ ဝၼ်းဢီႈသင်ၵေႃႈယဝ်ႉၶႃႈၼႃႇ ၵေႃႈပိူၼ်ႈတေပိုတ်ႇတိူဝ်ႉတၢင်းပၼ်ႁဝ်းၶဝ်ႈၵႂႃႇ ဢုပ်ႇဢူဝ်းလႅၵ်ႈလၢႆႈၵၼ်ၼႃႇၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ပၢင်ၵုမ်ၶွင်ၼႂ်းၸုမ်းၼႃႇၶႃႈၼေႃႈ။ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၼႆႉ တေမီးပၢင်ၵုမ်ၵၼ် 1 လိူၼ်ၼိုင်ႈပွၵ်ႈ တွၼ်ႈတႃႇလႅၵ်ႈပဵၼ်ႇၵၼ်ၼႃႇၶႃႈၼေႃႈ ဝႃႈႁဵတ်းၵၢၼ်ၵႂႃႇထိုင်လႂ်ၽွင်ႈ ႁဵတ်းၵၢၼ်သင်ၽွင်ႈၼႃႇၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလႂ်ၵေႃႈ ဢူပ်းရူမ်းမိူၼ်ၵၼ်။ ဢၼ်ၼႆႉၵေႃႈ တင်းႁႅင်းၵၢၼ်မၢၼ်ႈ ႁႅင်းၵၢၼ်ထႆး ႁႅင်းၵၢၼ်တႆးၼေႃႈ တီႈရီႇသွတ်ႉသၼ်ၵမ်ႇပႅင်းၼႃႇၶႃႈၼေႃႈ 2 ဝၼ်း 2 ၶိုၼ်းၸွမ်းၵၼ်ၼေႃႈ။ ဢၼ်ၼႆႉၵေႃႈ ပဵၼ်တီႈမၢႆတွင်းထၢႆႇႁုပ်ႈၸွမ်းၵၼ်ဝႆႉၼေႃႈ။ ဢၼ်ၼႆႉ မီးပႃးပီႈၼွင်ႉထႆးၶဝ်ၼႃႇ ပီႈၼွင်ႉထႆးၶဝ်မႃးသိုဝ်ႉၶူဝ်းတႆးၼုင်ႈၸွမ်းၵေႃႈမီးၶႃႈၼေႃႈ။ ပီႈၼွင်ႉထႆး ပီႈၼွင်ႉတႆး ပီႈၼွင်ႉမၢၼ်ႈၶႃႈၼေႃႈ တင်းၵုင်းထဵပ်ႈ ရယွင်း ၶျူၼ်းပူရီး ရၢင်းသိတ်ႉ ၸိူဝ်းၼႆႉ သႁၽၢပ်ႈရႅင်းငၢၼ်းထႆးၶႃႈၼေႃႈ။ ဢၼ်ၼႆႉ မိူဝ်ႈၶဝ်ႈဢူပ်းရူမ်း ၽိုၵ်းၽွၼ်ႉ ႁဵၼ်းႁူႉၸွမ်းၵၼ် မၢႆမီႈၼႃႇၶႃႈၼေႃႈ။ ဝႃႈ ဢၼ်ၼႆႉ မိူဝ်ႈလႆႈႁဵၼ်းႁူႉ ၵဵဝ်ႇၵပ်းလွင်ႈၵၢၼ်ပဵၼ်ၽူႈၸွႆႈထၼၢႆးၼႃႇၶႃႈၼေႃႈ။ ၼႆႉ ၵၢၼ်ၽိုၵ်းရူမ်း ဢူပ်းရူမ်းၶႃႈၼေႃႈ။ ၽူႈၸွႆႈထၼၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ သျေႉၼေႇ ႁိုဝ်ဝႃႈ ၸွႆႈထႅမ် ၵၢၼ်ပဵၼ်ႁႅင်းၵၢၼ်ၼႆႉ ႁဝ်းၵေႃႈလူဝ်ႇလႆႈႁူႉၵူတ်းမၢႆၼႆၼေႃႈ။ ႁူႉၵူတ်းမၢႆယဝ်ႉ ပေႃးၵမ်ႈၽွင်ႈ ပေႃးမီးဢမူႉၶတီႇၶႂၢမ်း တေၸၢင်ႈထၼၢႆးၼႆၶႃႈ။ မိူၼ်ၸိူင်ႉႁဝ်းတူဝ်ပဵၼ်ႁႅင်းၵၢၼ်ၼႆႉ ႁဝ်းၵေႃႈတေပဵၼ်ႁွင်ႉဝႃႈ ၽူႈၸွႆႈထၼၢႆး ၵူၼ်းၸွႆႈထၼၢႆးၼႆၶႃႈၼေႃႈ။ တွၼ်ႈတႃႇတေပႃးပီႈၼွင်ႉၶဝ်ၵႂႃႇ ၶိုၼ်ႈသူင်း ၶိုၼ်ႈသၢၼ် ၶိုၼ်ႈယူင်း ၶိုၼ်ႈလုမ်းတြႃး ၵႂႃႇႁႃၸဝ်ႈၼႃႈတီႈၸတ်းႁႃငၢၼ်း ၵႂႃႇႁႃသဝၢတ်ႇတီႇၵၢၼ်ၶုမ်ႉၶွင်းရႅင်းငၢၼ်း တႃႇတေၵႂႃႇတုၵ်းယွၼ်းတၢင်ႇယွၼ်း ၵူႈလွင်ႈလွင်ႈ ႁႂ်ႈလႆႈမႃးလွင်ႈသုၼ်ႇလႆႈသုၼ်ႇပဵၼ် ၺႃးလွၵ်ႇ ၺႃးၵူတ်ႉ ၺႃးၵူင် ၺႃးၵဝ်းၵိၼ်ၼႆႉ။ ဢၼ်ၼႆႉၵေႃႈ ၵူၼ်းတီႈၶဝ်ႈႁူမ်ႈဢူပ်းရူမ်းမိူၼ်ၵၼ်ၼႆၶႃႈၼေႃႈ၊ ဢူပ်းရူမ်းၵဵဝ်ႇၵပ်းလွင်ႈၵူတ်းမၢႆမၢႆမီႈၼႆၶႃႈၼေႃႈ။ ၶႃႈဢမ်ႇၸႂ်ႈဝႃႈ မႃးႁဵတ်းၵိၼ်ပီႈၼွင်ႉၶဝ် ပဵၼ်ၵုင်ႇမၼီႇ လၢတ်ႈၽွႆႈၽွႆႈ ဢမ်ႇၸႂ်ႈၶႃႈၼႃႇ။ ၼႂ်းၶၢဝ်းတၢင်း 7-8 ပီ ၶႃႈယူႇၼႂ်းၸုမ်းႁေၵေႃႈ လႆႈဢဝ်တူဝ်ၶဝ်ႈႁဵၼ်းႁူႉၶႃႈၼႃႇ၊ ဢဝ်တူဝ်ၶဝ်ႈႁဵၼ်းႁူႉ ၵႂႃႇႁဵၼ်းႁူႉ ၵႂႃႇဢူပ်းရူမ်း လွင်ႈၵူတ်းမၢႆ လွင်ႈသုၼ်ႇလႆႈသုၼ်ႇပဵၼ် ပီႈၼွင်ႉႁႅင်းၵၢၼ်ၼႆၶႃႈၼေႃႈ၊ တႃႇတေပဵၼ်မႃးၼႆၶႃႈၼေႃႈ၊ ၵေႃႈလႆႈၶတ်းၸႂ်ၼႆၶႃႈၼေႃႈ။ လၢႆမူႇလၢႆၸုမ်းတႆးၸိူဝ်းၼႆႉ ၶႃႈၵေႃႈလႆႈၵႂႃႇၶဝ်ႈႁူမ်ႈမႃးမူတ်းမိူၼ်ၵၼ်ၶႃႈ။ ဢမ်ႇဝႃႈတေၵႆႉပဵၼ်ပၢင်ၵုမ်တီႈဝတ်ႉၵူႈတဝ်ႈၼႆႉ ၸိူဝ်းၼႆႉၵေႃႈ လႆႈၵႂႃႇၶဝ်ႈႁူမ်ႈၼႆၶႃႈၼေႃႈ။ ဢၼ်ၼႆႉထႅင်ႈၶႃႈ၊ ဢၼ်ၼႆႉၵေႃႈ မိူဝ်ႈတုၵ်းယွၼ်းၼေႃႈ၊ တုၵ်းယွၼ်း ၵဵဝ်ႇၵပ်းလွင်ႈႁႅင်းၵၢၼ်မိူၼ်ၵၼ်၊ ၵဵဝ်ႇၵပ်းလွင်ႈၽၢတ်ႉသပွတ်ႉ လွင်ႈဝီႇသႃႇ လွင်ႈယၢင်ႇၸိူဝ်းၼႆႉ လွင်ႈၵႂႃႇတႃႈပႆတၢင်းၸိူဝ်းၼႆႉၼေႃႈ။ ၵၢၼ်တုၵ်းယွၼ်းတႄႇလပွၵ်ႈၼႆႉ မၼ်းလၢႆလၢႆၼႃႈၵၢၼ်ၶႃႈၼႃႇ၊ ဝႃႈဝတ်း 10 ပီ ဝတ်းပိုၼ်ႉတီႈသုင် ဝတ်းၽၢတ်ႉသပွတ်ႉ ဝတ်းႁႅင်းၵၢၼ် ၵူႈလွင်ႈၵၢၼ် လွင်ႈႁႂ်ႈႁဵတ်းလၢႆလၢႆၼႃႈၵၢၼ် ၸိူဝ်းၼႆႉၼႆႉ ႁူမ်ႈတူဝ်ၵၼ်ၼႆႉ ထိုဝ်ပၢႆႉၼႆႉ မၼ်းမိူၼ်ၽူႈပထူင်းၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉၸႂ်ႈဝႃႈ ပထူင်းၶႃႈ၊ ဢၼ်ၼႆႉ ပိူၼ်ႈဝႃႈ ၼႄၵၢင်ၸႂ်ၼႆဝႃႇ။ ၼႄၵၢင်ၸႂ်ၵေႃႈဝႃႈ ႁႅင်းၵၢၼ်ၶႂ်ႈလႆႈမဵဝ်းၼၼ်ႉ ၶႂ်ႈလႆႈပဵၼ်မဵဝ်းၼႆႉ ၶႂ်ႈႁဵတ်းမဵဝ်းၼႆႉၼႆ ၼႄတေႃႇပီႈၼွင်ႉၼၵ်ႉၶၢဝ်ႇၶဝ် ယဝ်ႉၵေႃႈ ၼင်ႇႁိုဝ်ပေႃးတေထိုင်လူင်ပွင်ၸိုင်ႈ။ ဢၼ်ၼႆႉၵေႃႈ မိူဝ်ႈၶဝ်ႈပၢင်ၵုမ်ၶႃႈၼေႃႈ၊ မိူဝ်ႈႁဝ်းၶႃႈဢူပ်းရူမ်းႁဵၼ်းႁူႉ ၵဵဝ်ႇၵပ်းလွင်ႈၵူတ်းမၢႆၼႆႉ လႆႈလႅၵ်ႈပိၼ်ႇၵၼ်ဝႃႈ ႁႅင်းၵၢၼ်မီးတီႈယိူင်းဢၢၼ်းဢီႈသင်ၼႆႉ ၶေႃႈယိူင်းဢၢၼ်းၶႂ်ႈႁဵတ်းဢီႈသင် ၶႂ်ႈလွင်ႈဢီႈသင်ၼႆႉ ယဝ်ႉၵေႃႈ လႆႈလႅၵ်ႈပိၼ်ႇၵၼ်ၼႆႉ ၵေႃႈတႅမ်ႈၶိုၼ်ႈမႃး မႃးဢၢၼ်ႇၼႄၵၼ်ၶႃႈၼေႃႈ။ ဢၼ်ၼႆႉ ဝၼ်းၵမ်ႇမၵွၼ်းသႃၵူၼ်းၼႆၶႃႈၼေႃႈ။ မၼ်းၸႃႉၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ဢွင်ႈတီႈဝတ်ႉပႃႇပဝ်ႈ မိူဝ်ႈၽွင်း သေႃးသေႃး ၵၢၼ်မိူင်းတႆးႁဝ်းၶႃႈ ၸုမ်းလႂ်ၸုမ်းၼိုင်ႈၼေႃႈ တွၵ်ႇတိူဝ်ႇ ၸၢႆးမွၵ်ႇၶမ်း မႃးတီႈဝတ်ႉပႃႇပဝ်ႈၼၼ်ႉ ဢၼ်ၼၼ်ႉၵေႃႈ လႆႈတၢင်ႇလၢတ်ႈထိုင် ၵဵဝ်ႇၵပ်းလွင်ႈႁႅင်းၵၢၼ် ယူႇၼႂ်းမိူင်းထႆး ဝႃႈမၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ လႆႈတၢင်ႇလၢတ်ႈၼႄၶဝ် တူဝ်တႅၼ်း သေႃးသေႃး မိူင်းတႆးႁဝ်းမႃးၼၼ်ႉၼႃႇ။ ၶႃႈၵေႃႈ လႆႈလုၵ်ႉလၢတ်ႈၶေႃႈၵႂၢမ်း တၢင်ႇလၢတ်ႈၼႄၼေႃႈ ၵဵဝ်ႇၵပ်းလွင်ႈပဵၼ်ယူႇၼႂ်းမိူင်းထႆးၼေႃႈ လွင်ႈႁႅင်းၵၢၼ်ႁဝ်းၼႆၶႃႈၼေႃႈ။ ဢၼ်ၼႆႉ ၸႃႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ၽွင်းယၢမ်းၸတ်းလၢႆးၵၢၼ်ဝိထယုၶႃႈၼေႃႈ ပဵၼ်တီႇၸေႇၶႃႈၼေႃႈ ဢၼ်ၼႆႉၶႃႈ။ ၵႃႈတေႃႇဝတ်းၵႃႈႁိုဝ်ၶႃႈၼႆႉ ၵႃႈတေႃႇဝတ်းၼႆႉ ၵႃႈၶၼ်မၼ်းလၢတ်ႈပႆႇလႆႈၶႃႈၼေႃႈ။ ၵႃႈၶၼ်မၼ်းၵေႃႈ ပေႃးဝႃႈ မိူဝ်ႈလဵဝ်မၼ်း ၶဝ်တိုၵ်ႉႁဵတ်းပၢင်ၵုမ်ၵၼ်ၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈလႆႈၵႂႃႇဢူပ်းရူမ်း ႁိုဝ်ဝႃႈ လႆႈၵႂႃႇၽိုၵ်းၽွၼ်ႉ ၵၢၼ်ၸတ်းလၢႆးၵၢၼ် ၵၢၼ်ဢွၵ်ႇၶၢဝ်ႇ ၵၢၼ်ပဵၼ်သိုဝ်ႇမီႇတီႇယႃႇ ၵၢၼ်ပဵၼ်ၽူႈဢဝ်ၶၢဝ်ႇ ၵၢၼ်ပဵၼ်ၽူႈတၢင်ႇၶၢဝ်ႇ ၽူႈလၢတ်ႈၶၢဝ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ တီႈမႁႃႇဝိထယႃးလႆးၵဵင်းမႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးၵူၼ်းတီႈပဵၼ်ဝိထယႃးၵွၼ်း တီႈမႃးသွၼ်ပၼ်ႁဝ်းၵေႃႈ တေမီးတင်း ၼၵ်ႉၶၢဝ်ႇထႆး ၼၵ်ႉၶၢဝ်ႇတႆးၼေႃႈ တေမႃးဢူပ်းရူမ်း မႃးသင်ႇသွၼ် မႃးလၢတ်ႈၼႄ လႄႈၵေႃႈ ၼၵ်ႉၶၢဝ်ႇၼွၵ်ႈမိူင်းၶဝ် ၸိူဝ်းၼႆႉ ပိူၼ်ႈတေမႃးလၢတ်ႈၼႄႁဝ်း။ ဢမ်ႇဝႃႈတေတၢင်ႇၶၢဝ်ႇဝိထယု ဢမ်ႇဝႃႈတၢင်ႇၶၢဝ်ႇၼႂ်းသိုဝ်ႇမီႇတီႇယႃႇ ဢမ်ႇဝႃႈတေတၢင်ႇၼႂ်းထူဝ်းရထတ်း ထီႇဝီႇ ၸိူဝ်းၵူႈလွင်ႈလွင်ႈ ၸိူဝ်းၼၼ်ႉၼေႃႈ။ ဢၼ်ၼႆႉၵေႃႈ လႆႈႁဵတ်း လႆႈဢူပ်းရူမ်း လႆႈၽိုၵ်းၽွၼ်ႉ လႆႈႁဵၼ်းႁူႉမႃးမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းတီႈၶဝ်ႈႁူမ်ႈဢူပ်းရူမ်းၸွမ်းၵၼ်ၼႆၶႃႈၼေႃႈ တီႈမၢႆတွင်းမၼ်းၼႆၶႃႈၼေႃႈ။ မၼ်းမီးၼမ်ၼႃႇၶႃႈ။ ပေႃးပီႈၼွင်ႉၶဝ်ၶႂ်ႈႁူႉၼႆ ၶဝ်ႈမႃးတူၺ်း ၼႂ်းႁုပ်ႈၽၢပ်ႈသုၼ်ႇတူဝ်ၶွင် ၼႆႉၶႃႈ ၾဵတ်ႉၶႃႈၼႆႉၼႃႇ ၾဵတ်ႉၶႃႈ ၸၢႆးပွႆးၵႅဝ်ႈၼႆႉၶႃႈၼေႃႈ။ ၶဝ်ႈမႃးတူၺ်းလႆႈၼႆၶႃႈၼေႃႈ။ လဵဝ်ၵွၼ်ႇ ၶႃႈတေလၢတ်ႈၼႄပီႈၼွင်ႉၶဝ်ၼေႃႈ။ แนวทางการบริหารจัดการทำงาน ၼႆၶႃႈၼေႃႈ ของคนต่างด้าวสามสัญชาติ กัมพูชา ลาว เมียนมา ၼႆၶႃႈၼေႃႈ။ မၼ်းတူဝ်လဵၵ်ႉတႄႉတႄႉၶႃႈ မၼ်းမႃးၵွၼ်ႇၼေႃႈ ဝႃႈ กลุ่มต่างด้าว ตามรัฐมนตรีเมื่อวันที่ 20 2562 2563 2564 မၼ်းၵေႃႈမီးလၢႆၶၼ်ႈတွၼ်ႈၶႃႈၼေႃႈ။ မၼ်းတူဝ်လဵၵ်ႉၶႃႈ မၼ်းၶဝ်သူင်ႇမႃးၼႂ်းထူဝ်းရသပ်းထႅင်ႈၶိူင်ႈႁႂ်ႈၼႆၶႃႈၼႆႉ။ ၼႆႉ ပိူၼ်ႈတေသူင်ႇမႃးပၼ်ၶႃႈၼႆၶႃႈၼေႃႈ။ တီႈဝႃႈၶႃႈႁႂ်ႈႁူႉ ၶႃႈႁႂ်ႈမႃးလၢတ်ႈၼႄပီႈၼွင်ႉၶဝ်ၼႆႉ ၶဝ်သူင်ႇမႃးၸိူင်ႉၼႆၶႃႈ။ ၶဝ်သူင်ႇၾၢႆႇမၼ်းမႃးၶႃႈၼေႃႈ။ သူင်ႇၾၢႆႇမၼ်းမႃးလၢတ်ႈၼႄၼႆၶႃႈ။ ပႂ်ႉၶႃႈၵႂႃႇဢၢၼ်ႇတူၺ်းဝႃႈ လွၵ်းလၢႆးမၼ်းပဵၼ်ၸိူင်ႉႁိုဝ်ယဝ်ႉၶႃႈ ၵွႆႈမႃးသပ်းလႅင်းၼႄပီႈၼွင်ႉၶဝ်ၶႃႈၼႃႈ။ ၼႆႉၶဝ်သူင်ႇမႃး ၾၢႆႇမၼ်းလဵၵ်ႉ ၶႃႈတွင်ႈၶယၢႆတူၺ်းထႅင်ႈၵမ်းၼိုင်ႈၼေႃႈ။ ၼႆႉၶႃႈတေဢၢၼ်ႇၼႄၶၼ်ႈတွၼ်ႈၼိုင်ႈၼေႃႈ ၶၼ်ႈတွၼ်ႈၼိုင်ႈ ဢဝ်ငၢႆႈငၢႆႈၼႆလႄႈၵွၼ်ႇၼေႃႈ။ လဵဝ်ၵွၼ်ႇၼေႃႈ ၶႃႈတေဢၢၼ်ႇတူၺ်း คนต่างด้าวที่ใบอนุญาตทำงานสิ้นสุดโดยผลของกฎหมาย หนึ่ง คนต่างด้าวตามระบบ MOU สอง คนต่างด้าวตามมติ 20 สค 2542 สาม คนต่างด้าวตามมติ สค 2543 สี่ ผู้ติดตามต่างด้าวตามข้อ 2 และข้อ 3 ၼႆၶႃႈၼေႃႈ။ ၼိုင်ႈ ข้อยื่นขออนุญาตทำงานแทนต่างด้าว เนาะ หนึ่ง ข้อยื่นขออนุญาตทำงานแทนต่างด้าว ธรรมเนียม ค่าธรรมเนียม ၼႆၶႃႈၼေႃႈ။ တၢင်းၵၢၼ်ၶဝ်ၵဵပ်းယူႇ 1,900 ၼေႃႈ 1,900 ออกใบอนุญาตทำงาน สิทธิทำงานถึง 13 กุมภาพันธ์ 2566 เนาะ 256 กำหนดมีภายใน 120 วันเนาะ วันเหลือภายใน 30 พฤศจิกายน 2564 2564 เนาะ แล้วก็ขั้นตอนที่ ตรวจโรค ตรวจโรคต้องห้ามกับสถานพยาบาลของรัฐหรือเอกชน ค่าธรรมเนียม 500 บาท ၼႆၶႃႈၼေႃႈ။ မႃးၶႃႈၼေႃႈ ၼႆႉ ဢၼ်ၼႆႉ ပီႈၼွင်ႉၶဝ် ขึ้นทะเบียนประกันสังคม หรือทำประกันตนสุขภาพแรงงานต่างด้าว แล้วแต่กรณี ၼႆၶႃႈၼေႃႈ။ แล้วก็ทำประกันสุขภาพแรงงานต่างด้าว หรือทำประกันสุขภาพ บริษัทประกันภัยเบื้องต้น ประกันภัย ၼႆႉၶႃႈ။ ယဝ်ႉၵေႃႈ တေမီးထႅင်ႈ การสิ้นสุดโดยของ ဢၼ်ၼႆႉၼႃႇၼေႃႈ ႁႃႈၼေႃႈ ႁႃႈ ขอตรวจตราให้อยู่ในราชอาณาจักร ค่าธรรมเนียม 1,900 ဢၼ်ၼႆႉၵေႃႈ ပဵၼ်ၶႃႈဝီႇသႃႇၼေႃႈ อนุญาตให้อยู่ในราชอาณาจักรเพื่อทำงานถึง 13 กุมภาพันธ์ 2566 ၼႆၶႃႈၼေႃႈ။ ဢၼ်ၼႆႉ ၵဵဝ်ႇၵပ်းလွင်ႈ ตม. လႄႈ ၵဵဝ်ႇၵပ်းလွင်ႈၸတ်းႁႃငၢၼ်းၼမ် ၸတ်းႁႃငၢၼ်း กรมการจัดหางาน เนาะ ส่งหลักฐานใบรับรองแพทย์ หลักฐานการตรวจตราวีซ่า กำหนดยื่นภายใน 1 สิงหาคม 2565 ၼႆၶႃႈၼေႃႈ။ 2564 ၼေႃႈ။ หมายเหตุ เอกสารประจำตัวคนต่างด้าวหมดอายุแล้ว สามารถยื่นขออนุญาตทำงานได้ ၼႆၶႃႈၼေႃႈ။ คนต่างด้าวมีสิทธิ์ทำงานกับนายจ้างได้ทุกประเภทงาน ที่มิได้ห้ามคนต่างด้าวทำตามมาตรา 2 ၼႆၶႃႈၼေႃႈ။ เมื่อคนต่างด้าวออกจากงานต้องทำงาน พบกับนายจ้างใหม่ภายใน 90 วัน เฉพาะคนต่างด้าวในกิจการเรือประมงสามารถเพิ่มนายจ้างได้ การยื่นขออนุญาตทำงาน ข้างต้น ยกเว้นไม่ต้องแจ้งการจ้างคนต่างด้าวเข้าทำงานตามมาตรา ၼႆၶႃႈၼေႃႈ 13 และ ยกเว้นไม่ต้องแจ้งการเข้าทำงานของนายจ้างมาตรา ဢၼ်ၼႆႉၶႃႈ တေႁႂ်ႈတင်းၸုမ်းၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ် ပူၵ်းပွင်ၵူၼ်း ပႄမႃးပဵၼ်တၢင်းလိၵ်ႈတႆး ႁိုဝ်ဝႃႈ ပႄႁႂ်ႈမၼ်းၶဝ်ႈၸႂ်မၢၵ်ႈၵႂႃႇၼႆႉ ယဝ်ႉၵေႃႈ ပိၼ်ႇႁႂ်ႈၶဝ်ႈၸႂ်မၢၵ်ႈၵႂႃႇၼႆႉ ၶႃႈတေ လိူဝ်သေၼႆႉ ပွင်ႇလႅင်းလိူဝ်ၼႆႉ ၶႃႈတေမႃးလၢႆႉသူတ်းၼႄပီႈၼွင်ႉၶဝ်ထႅင်ႈၵမ်းၼႆၶႃႈၼေႃႈ။ ၼႆႉ ၶႃႈၼႆႉၼႃႇ ပေႃးဝႃႈမီးဢီႈသင်ၼႆ တၢင်းၽၢႆႇၸတ်းႁႃၵၢၼ်ၶဝ်ႁိုဝ် တၢင်းၽၢႆႇမူႇလ်ၼိထိၶဝ်ႁိုဝ် ၽၢႆႇၵူတ်းမၢႆၶဝ်ႁိုဝ်ၼႆ ပိူၼ်ႈတေသူင်ႇမႃးပၼ်ၶႃႈၶႃႈၼေႃႈ။ ဢမ်ႇၸႂ်ႈဝႃႈ ၶႃႈဢွၵ်ႇမႃးလၢတ်ႈ ၽႅပ်ႉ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 ၶႃႈၼႃႇ။ ၼႆႉ ၵွပ်ႈပိူဝ်ႈၶႃႈၵေႃႈ ပဵၼ်ၵူၼ်းၼႂ်းၸုမ်းႁႅင်းၵၢၼ်ၼေႃႈ မီးသင် ပိူၼ်ႈၵေႃႈတေသူင်ႇမႃးပၼ်ၶႃႈ တၢင်းလၢႆး သူင်ႇမႃးပၼ်တၢင်းမႅတ်ႉသဵၼ်ႇၵျႃႇ ၵဵဝ်ႇၵပ်းလွင်ႈၶိူၼ်ႈဝႆၶွင်ႁႅင်းၵၢၼ် ၵဵဝ်ႇၵပ်းလွင်ႈၵူတ်းမၢႆ ၵဵဝ်ႇၵပ်းလွင်ႈတူင်ႉၼိုင် ၵဵဝ်ႇၵပ်းဝႃႈ ႁဝ်းတေတေႃႇဝတ်းတေႃႇဝႂ်ၸိူင်ႉႁိုဝ် ႁဝ်းတေႁဵတ်းၸိူင်ႉႁိုဝ် တေမီးၶႂၢမ်းၶိုပ်ႈၼႃႈၸိူင်ႉႁိုဝ် လႆႈႁိုဝ်ဢမ်ႇလႆႈႁိုဝ် တေပဵၼ်ၸိူင်ႉႁိုဝ်ၼႆ ၶႃႈမီးၶေႃႈမုၼ်းၸိူင်ႉၼႆ ၶႃႈတွင်ႈဢွၵ်ႇမႃးလၢတ်ႈၼႄပီႈၼွင်ႉၶဝ်ၶႃႈၼႃႇ။ ယဝ်ႉၵေႃႈ ၶႃႈဢမ်ႇၸႂ်ႈၵုင်ႇမၼီႇ ယဝ်ႉၵေႃႈ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း ႁိုဝ်ဝႃႈ ၸုမ်းႁႅင်းၵၢၼ်ၼႆႉ တင်ႈၶိုၼ်ႈမႃး ၵွၼ်ႇတေမီးၵုင်ႇမၼီႇ ၵွၼ်ႇတေမီးပေႃႇရိသတ်းႁပ်ႉၸၢင်ႈ ၵွၼ်ႇတေမီးၼၢႆးၼႃႈၵွၼ်ႇၶႃႈၼႃႇ။ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၼႆႉ တင်ႈၶိုၼ်ႈမႃး ၶိုၼ်ႈမႃးမိူဝ်ႈဝၼ်းထီႉ 12 လိူၼ် 12 ပီ 2012 ၶႃႈၼႃႇ။ ပီ 2012 ၶႃႈၼႃႇ။ လႄႈ ပွၵ်ႉၵိူဝ်ႇၼၢႆးၼႃႈၼႆႉ တိုၵ်ႉမီးမႃးမိူဝ်ႈပီလႂ် ပီႈၼွင်ႉၶဝ်တွင်ႈတွင်း တိုၵ်ႉႁႃမီးမႃးမိူဝ်ႈလိူမ်ႈမီး ၽၢတ်ႉသပွတ်ႉသီလိူင် လိူမ်ႈမီး မိူဝ်ႈၼၼ်ႉၵေႃႈ လိူမ်ႈမီးတီႈလၢၼ်ႉဢႃႁၢၼ်ၸဵင်းမႆႇၼိဝ်းၼေႃႈ တီႈဢၼ်ပိူၼ်ႈယႃႉပႅတ်ႈမိူဝ်ႈလဵဝ်ၼၼ်ႉၼေႃႈ ဢၼ်တီႈတင်ႈၵၼ်ႁႅဝ် ပီႈၼွင်ႉၶဝ်ၵႂႃႇၵၼ်ပေႃးတဵမ်သေ လိူမ်ႈမီးၼၢႆးၼႃႈမႃးမိူဝ်ႈၼၼ်ႉ လိူမ်ႈမီးမႃးၵမ်းဢိတ်း တေၸႃႉမီးမႃးႁဵတ်းၼၼ်ၵေႃႈ ၵၸၢႆးမီးမႃးၸွမ်းသုမ်ႇသူၼ်း ၸွမ်းမူႇဝၢၼ်ႈ ၸွမ်းပွၵ်ႉ ၸွမ်းယွမ်ႇ မီးၵႂႃႇၵူႈတီႈၵူႈတၢင်းၵၼ်ၼေႃႈ။ တႄႇၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၼႆႉ မၼ်းပဵၼ်ၵုမ်ႇႁႅင်းၵၢၼ်တွၼ်ႈတႃႇ တင်ႈၶိုၼ်ႈမႃးႁႂ်ႈပေႃး တုၵ်းယွၼ်း တၢင်ႇယွၼ်း သိတ်ႉထိ လွင်ႈသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ် ႁႂ်ႈပေႃးလႆႈလွင်ႈႁဵတ်းၵၢၼ်ၵူႈလွင်ႈလွင်ႈ တုၵ်းယွၼ်းႁႂ်ႈပေႃးလႆႈသိုဝ်ႉလူတ်ႉသိုဝ်ႉၵႃးလႆႈ ႁဵတ်းဝႂ်ၶပ်းၶီႇလႆႈ ၸိူဝ်းၼႆႉ ႁႂ်ႈလုၵ်ႈဢွၼ်ႇႁဝ်းႁဵၼ်းၼင်သိုဝ်လႆႈ ၶဝ်ႈႁဵၼ်းလႆႈ မီးၵၢၼ်ပၢႆးပိင်ႇၺႃႇ ၵၢၼ်လွင်ႈၵႂႃႇလွင်ႈမႃး လွင်ႈၵႃႉလွင်ႈၶၢႆ လွင်ႈႁဵတ်းၵူႈလွင်ႈလွင်ႈ ပိူၼ်ႈဝႃႈ ႁႂ်ႈၶဝ်ႈၸွမ်းလၵ်းၵၢၼ်ၶွင်သႃၵူၼ်း ပၵ်းပိူင်ၶွင်ၵမ်ႇၽႃႇ ဝၢင်းဝႆႉဝႃႈ ႁဝ်းလူဝ်ႇလႆႈမီးသုၼ်ႇလႆႈ ၵိၼ် ၼွၼ်း ႁဵၼ်းႁူႉပၢႆးပိင်ႇၺႃႇ လွင်ႈၵႂႃႇလွင်ႈပႆ လွင်ႈႁဵတ်းၵၢၼ် လွင်ႈထၢင်ႇႁၢင်ႈ ၼႆၼၼ်ႉၼႃႇ။ ႁဵတ်းၼႆ တွင်ႈၵွႆႈမီးၸုမ်းတူဝ်တႅၼ်း ၸုမ်းႁႅင်းၵၢၼ်ၶိုၼ်ႈမႃး တုၵ်းယွၼ်းပၼ်ပီႈၼွင်ႉၶဝ် ဢမ်ႇၸႂ်ႈၼၢႆးၼႃႈ ဢမ်ႇၵိၼ်ငိုၼ်းလိူၼ်။ ဢၼ်ၼႆႉ ၶၢမ်ႇသုမ်းၶၢဝ်းယၢမ်းႁေၵေႃႈ ႁႅင်းၵၢၼ်ႁဝ်းၶဝ် ယဝ်ႉတူဝ်ႁဝ်းၵေႃႈ လူင်းၵႂႃႇပၼ်တၢင်းႁူႉပီႈၼွင်ႉၶဝ် ၸွမ်းႁႅၵ်ႈၶႅမ်ႉၵေႃႇသၢင်ႈ ၸိူဝ်းၼႆႉ ၸွမ်းတီႈႁေႃၽၵ်းပီႈၼွင်ႉၶဝ် ၸိူဝ်းၼႆႉ မိူဝ်ႈၵူႈပွၵ်ႈၼႃႇ ၵႂႃႇၸႅၵ်ႇၼင်သိုဝ် ၵႂႃႇၸႅၵ်ႇပပ်ႉလိၵ်ႈ ၵဵဝ်ႇၵပ်းလွင်ႈၵူတ်းမၢႆ ၸိူဝ်းၼႆႉ ၵႂႃႇၸႅၵ်ႇၼႄပီႈၼွင်ႉၶဝ် ဢၼ်ၼႃႇ ႁဵတ်းမႃးၶဝ်ႈပီယၢဝ်းၶဝ်ႈႁိုင်ၵၼ်ၼႃႇ တႄႇမိူဝ်ႈပီ 2012 ပီ 2012 ပီဢင်းၵိတ်ႉၼႆႉၼႃႇ မႃးတေႃႇထိုင်ယၢမ်းမိူဝ်ႈလဵဝ်ၼႃႇ ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈ ယင်းယူႇဝႆႉ ဢၼ်ၼႃႇ ဢမ်ႇလႆႈပဵၼ်ၼၢႆးၼႃႈ ဢမ်ႇလႆႈပဵၼ်ၼင်ႇ ဢမ်ႇၵဵဝ်ႇၶွင်ႈသင်ၵၼ်တင်းၼၢႆးၼႃႈ။ ပေႃးပီႈၼွင်ႉၶဝ် ၺႃးၼၢႆးၸၢင်ႈၵူင်း ၺႃးၼၢႆးၸၢင်ႈၵဝ်း ၺႃးပွၵ်ႉၵိူဝ်ႇၵူင်း ၺႃးၼၢႆးပေႃႇရိသတ်းၵဝ်း ၺႃးပူတ်းၵူင်းၵိၼ် ၺႃးၸဝ်ႈၼႃႈတီႈလွၵ်ႇလႅၼ်ၵိၼ် ယၢင်ႇၸိူဝ်းၼႆႉ မႃးႁႃၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်း ၸုမ်းႁူမ်ႈတုမ်ႁႅင်းၵၢၼ်ယၢၼ်မိူင်းၵေႃႈ တင်းၸုမ်းၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၵေႃႈ ပႃးပီႈၼွင်ႉၶဝ်ၵႂႃႇလုမ်းတြႃး ပႃးပီႈၼွင်ႉၶဝ်ၵႂႃႇသၢၼ် ပႃးပီႈၼွင်ႉၶဝ်ၵႂႃႇ ႁူင်းၽၵ်းတမ်းရူတ်ႇ ၵႂႃႇႁႃ တေႃးမေႃး ၵႂႃႇႁႃၸဝ်ႈၼႃႈတီႈ တီႈဢၼ်တေၸွႆႈထႅမ်ႁဝ်းလႆႈ ႁဵတ်းၵဵဝ်ႇၵပ်းလွင်ႈၵူတ်းမၢႆမၢႆမီႈ ႁဝ်းၶႃႈၼၼ်ႉ ပဵပ်ႇမိူၼ်ထၼၢႆး ႁိုဝ်ဝႃႈတူဝ်တႅၼ်းထၼၢႆး တူဝ်ၸွႆႈထၼၢႆးဢႃႈ ပႃးပီႈၼွင်ႉၶဝ်ၵႂႃႇ။ ပေႃးယူႇယူႇ ပီႈၼွင်ႉၶဝ်ၵႂႃႇႁင်းၵူၺ်း ၵႂႃႇၵပ်းသိုပ်ႇၸဝ်ႈၼႃႈတီႈ တေၵေႃႈတေဢမ်ႇပွင်ႇၵၼ် တေဢမ်ႇႁူႉလွင်ႈၵူတ်းမၢႆ ဢမ်ႇၸႂ်ႈၵၼ်ၼႄႇ။ ၼႆႉ ၶႃႈလၢတ်ႈၼႄ ၵေႃႈဝႃႈၶႃႈယူႇမႃးၵူႈမိူဝ်ႈၵူႈဝၼ်းၼႃႇ ၶႃႈဢမ်ႇၸႂ်ႈဝႃႈပဵၼ်ၼၢႆးၼႃႈ တႃႇတေမႃးႁႃၵိၼ်ႁဵတ်းၵိၼ်တင်းပီႈၼွင်ႉ ၵဵဝ်ႇၵပ်းလွင်ႈပၢႆးမၢၵ်ႈမီး ၵဵဝ်ႇၵပ်းလွင်ႈၽွၼ်းပရယူတ်ႇ ယၢင်ႇၸိူဝ်းၼႆႉ ဢမ်ႇၸႂ်ႈၶႃႈ။ ၶႃႈႁၼ်ပီႈၼွင်ႉၶဝ်ထုၵ်ႇလွၵ်ႇငိုတ်ႈ ထုၵ်ႇၵဝ်းၵိၼ် ထုၵ်ႇၵူင်းၵိၼ် သဵင်ႈငိုၼ်းယဝ်ႉ သဵင်ႈငိုၼ်းထႅင်ႈ ၺႃးထႅင်ႈၼႆ ၼႆၶႃႈဝႃႈ ၼႆၼႆၵေႃႈ ၼႆၼႆယဝ်ႉ ႁူႉၸၵ်းၵဵဝ်ႇၵပ်းၵုင်ႇမၼီႇၸိူဝ်းၼႆႉ ႁူႉၸၵ်း ၶဝ်ၸိူဝ်းၼႆႉ ပဵၼ်တႆးၵေႃႉတႆးသဵဝ်ႈၵၼ် ဢူၺ်းလီၵၼ် ၸိူဝ်ႉထိုဝ်လႆႈ ဝႆႉဝၢင်းၸႂ်လႆႈ ၼပ်ႉၼႃႈထိုဝ်တႃလႆႈၵေႃႈ ၸီႉၼႄပီႈၼွင်ႉၶဝ် ႁႂ်ႈၵႂႃႇႁႃ ၼႆၵၼ်ၼၼ်ႉလႄႈ ပေႃးပီႈၼွင်ႉၶဝ်မႃးႁႃၶႃႈ ၶႃႈၵေႃႈတေၼႄႉၼမ်းၵႂႃႇႁႃၶဝ်။ တႄႇပေႃးပီႈၼွင်ႉၶဝ်ၵႂႃႇႁႃႁင်းၵူၺ်း ပီႈၼွင်ႉၶဝ်ယုမ်ႇယမ်ဝႃႈ ပီႈၼွင်ႉၶဝ်ၵႂႃႇႁႃႁင်းၵူၺ်း ၵႂႃႇႁဵတ်းႁင်းၵူၺ်း ဢၼ်ၼၼ်ႉၵေႃႈ ယူႇတီႈပီႈၼွင်ႉၶဝ်ၼေႃႈ။ မၼ်းဢမ်ႇၸႂ်ႈဝႃႈ မႃးႁႃၶႃႈ ပီႈၸၢႆး ပီႈၵႅဝ်ႈမူတ်း ဢမ်ႇၸႂ်ႈၶႃႈ။ ပေႃးပီႈၼွင်ႉၶဝ်ၵျႃႉ ပီႈၼွင်ႉၶဝ်ႁူႉၸၵ်း ပီႈၼွင်ႉၶဝ်ၵႂႃႇႁင်းၵူၺ်း ဢၼ်ႁဵတ်းလႆႈပဵၼ်လႆႈၵႂႃႇၵေႃႈ မီးယူႇ။ ဢမ်ႇၸႂ်ႈဝႃႈ ဢမ်ႇၽၢၼ်ႇၶႃႈၵေႃႈ ၵႂႃႇ ဢမ်ႇၵႂႃႇလႆႈလီၵေႃႈ ဢမ်ႇၸႂ်ႈၶႃႈ။ မၼ်းၵေႃႈမီးယူႇတီႈၵႂႃႇလႆႈလီၶႃႈၼေႃႈ။ တႄႇဝႃႈ တီႈဢၼ်ၺႃးလွၵ်ႇၵိၼ်ၵူင်းၵိၼ်ၵဝ်းၵိၼ်ၼႆႉမႃး ယွၼ်းတၢင်းၸွႆႈထႅမ်ၵႂႃႇ ႁဵတ်းပၼ်ဢမူႉၶလီးၵႂၢမ်းၵေႃႈ မီးတင်းၼမ်။ တူဝ်ၶႃႈၸၢႆးပွႆးၵႅဝ်ႈ ဢမ်ႇလႆႈၵႂႃႇၼႆၵေႃႈ ၶႃႈၵေႃႈၼႄႉၼမ်းၵႂႃႇႁႃမူႇၼိထိ ၵႂႃႇႁႃၵူၼ်းၼႂ်းၸုမ်း တီႈဢၼ်ပိူၼ်ႈမီးၶၢဝ်းယၢမ်း တႃႇတေပႃးပီႈၼွင်ႉၶဝ် ၵႂႃႇတုၵ်းယွၼ်း ၵႂႃႇတၢင်ႇယွၼ်း တႃႇႁႂ်ႈလႆႈလွင်ႈသၼ်လႄႈသုၼ်ႇပဵၼ်မႃးၶိုၼ်း ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉၶဝ်ဝႆႉ ပေႃးဝႃႈ ဝၼ်းလႂ်မၼ်းတႅၵ်ႇတႅၵ်ႇလႅင်းလႅင်း ၵဵဝ်ႇၵပ်းလွင်ႈၸိူဝ်းၼႆႉယဝ်ႉၼႆ ၶႃႈတေမႃးၼႄပီႈၼွင်ႉၶဝ် မႃးလၢတ်ႈၼႄ မႃးလၢႆႉသူတ်းၼႄၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶဝ် မႃးပၼ်တၢင်းႁၼ်ထိုင်မိူဝ်ႈၼႆႉ ၵူႈလွင်ႈၵူႈတၢင်းၶႃႈၼေႃႈ။ ယူႇတူၺ်း တေမႃးတူၺ်းဝၢႆးလင် ၵူၼ်းတီႈၵူတ်းသျႄး ၵူတ်းလၢႆႉပၼ် ၵူၼ်းတီႈပိုၼ်ၽႄႈပၼ် ၵူၼ်းတီႈပၼ်ႁႅင်းၶႃႈၼေႃႈ။ ၵူႈၵေႃႉ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈလွတ်ႈၽေးၵဵၼ်တင်း ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 19 ၶႃႈၼေႃႈ။ မိူဝ်ႈလဵဝ် ပီႈၼွင်ႉၶဝ် ဝႆႉၸႂ်ၵတ်းၵတ်းယဵၼ်ယဵၼ်ပၼ်ဢိတ်းၵေႃႈ ပေႃးဝႃႈတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈပဵၼ်ႁႄ ၸဝ်ႈၼႃႈတီႈၶဝ်ၵေႃႈ ပိူၼ်ႈၵေႃႈၵူဝ်ႁဝ်း ႁဝ်းၵေႃႈၵူဝ်ၶဝ်ၼေႃႈ။ ၽႂ်ၵေႃႈၵူဝ်ၽႂ် တၢင်ႇၵေႃႉတၢင်ႇသႂ်ႇၼႃႈၵၢၵ်ႇ တၢင်ႇပွင်ၵၼ်တူဝ်ၽႂ်မၼ်းၼေႃႈ။ ၼႆႉပိူၼ်ႈၵေႃႈတွင်ႈသဵပ်ႇတူဝ်ပိူၼ်ႈ ပိူၼ်ႈတွင်ႈႁႄႉၵင်ႈတူဝ်ပိူၼ်ႈ ၼင်ႇႁိုဝ်ပေႃးတေ ႁႅင်းၵၢၼ်ၵေႃႈ ပေႃးတေၵႂႃႇလႆႈ ႁဵတ်းၵၢၼ်ယူႇၵႂႃႇတေႃႇၵႂႃႇလႆႈ ပိူၼ်ႈၵေႃႈတေၶတ်းၸႂ်ၼေႃႈ။ ဢၼ်ၼႆႉ ၶႃႈတေမႃးသပ်းလႅင်းၼႄပီႈၼွင်ႉၶဝ်တင်းၵမ်းၵၼ်ၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဝႆႉဝၢင်းၵႃႈၼႆႉ။ ယိၼ်းၸူမ်းတီႈပီႈၼွင်ႉၶဝ် ၶဝ်ႈမႃးတူၺ်းပၼ်တၢင်းႁၼ်ထိုင်ၼေႃႈ ၵူႈၵေႃႉၵူႈၵူၼ်းၵၼ်ၼေႃႈ။ မႂ်ႇသုင်ၶႃႈ မူၼ်ႈမူၼ်ႈပွႆးပွႆး ပၢႆႉပၢႆႉၵၼ်ၼေႃႈ။ ၶႃႈၸၢႆးပွႆးၵႅဝ်ႈ ယွၼ်းဝၢင်းဝႆႉၵႃႈၼႆႉၵွၼ်ႇၶႃႈ။ ပေႃးမီးၶၢဝ်းယၢမ်း တေမႃးလၢတ်ႈၼႄထႅင်ႈၼေႃႈ။